မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ သြႃႇမိူင်းလီ ယူႇတီႈၵဵင်းမႆႇ မိူင်းထႆး ဢွၵ်ႇလၢႆးၵၢၼ် တူၺ်းပၼ်လွင်ႈႁိူၼ်းယေး တူၺ်းပၼ်လွင်ႈမၢႆၽူင်း တူၺ်းပၼ်လွင်ႈၵျူဝ်ႇၸတႃႇ ပေႃႈမႄႈပီႈၼွင်ႉၶဝ်ၶႃႈ။ ၵေႃႉလႂ်လႄႈ မီးတၢင်းလူဝ်ႇဝႃႇသၼႃႇပႃးၼႆၵေႃႈ ၵမ်ႈၽွင်ႈမီးတၢင်းလူဝ်ႇ ၵမ်ႈၽွင်ႈဝႃႇသၼႃႇပႃးၼႆၵေႃႈ ၶႃႈၶဝ် ယိၼ်းလီယိၼ်းၸူမ်း ၶွပ်ႈၸႂ် တီႈလႆႈဢဝ်တၢင်းႁူႉမႃးတွၼ်ႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၼႃႈ ပႂ်ႉပေႃႈမႄႈပီႈၼွင်ႉမႃးၼမ်ၼမ် ႁဝ်းၸင်ႇၵွႆႈလၢတ်ႈၸွမ်းၵၼ် ထွမ်ႇၸွမ်းၵၼ်။ ပေႃးႁဝ်းလၢတ်ႈ ၵမ်ႈၽွင်ႈတေဢမ်ႇပႆႇတၼ်းလႆႈယိၼ်း ၵွပ်ႈပိူဝ်ႈၼၼ်လႄႈ ႁဝ်းပႂ်ႉၵူၼ်းၼမ်ၼမ် ယဝ်ႉၸင်ႇၵွႆႈလၢတ်ႈၶႃႈၼေႃႈ။ ပႂ်ႉ ၼမ် ပႂ်ႉတူၺ်းၵူၼ်းၼမ်ၼမ်ၵွၼ်ႇ ၸွမ်းၵၼ် ထွမ်ႇၸွမ်းၵၼ်။ ပေႃးမီးၵူၼ်းၼမ်ၵေႃႈ ႁႂ်ႈလီၵႃႈၼၼ်ႉၶႃႈ။ ၼိုင်ႈၼမ်ၼိုင်ႈလီၶႃႈ။ ၵမ်ႈၽွင်ႈတေဢမ်ႇပႆႇတၼ်းလႆႈယိၼ်း ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းပႂ်ႉၵူၼ်းၼမ်ၼမ် ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၶႃႈ။ ႁဝ်းၶႃႈ တေတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် တူၺ်းပၼ်ဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်းမီးၶမ်း မၢႆၽူင်းပေႃးၸႂ်ႉဢဝ်ၸွင်ႇလွတ်ႈၽေး မၢႆၽူင်းၼႆႉပေႃးၸႂ်ႉဢဝ်ၸွင်ႇမီးပၺ်ႇၺႃႇ မၢႆၽူင်းၼႆႉၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ လၢတ်ႈသင်ၸွင်ႇပိူၼ်ႈယုမ်ႇယမ် ယဝ်ႉၵေႃႈ မၢႆၽူင်းၼႆႉပေႃးၸႂ်ႉဢဝ်ၸွင်ႇမီးငိုၼ်း ၸွင်ႇငိုၼ်းႁူဝ်ႈ ဢမ်ႇၼၼ်ၵေႃႈ ၸွင်ႇပဵၼ်ယေႃးၵႃႇတၢင်းပဵၼ် ၸွင်ႇၺႃးၽေး ႁဝ်းၶႃႈတူၺ်းပၼ်လႆႈ ၵူႈတူဝ် ၵူႈတူဝ်ၶႃႈ။ မိူဝ်ႈၶႃႈႁဝ်းဢမ်ႇပႆႇမေႃၼႆႉ ၶႃႈၵႂႃႇၸူးပိူၼ်ႈတူၺ်းၼႆႉ 600 ၵေႃႈၶႃႈၸၢႆႇ 900 ၵေႃႈၶႃႈၸၢႆႇ ၶႃႈၸၢႆႇပၼ်ပိူၼ်ႈ ႁႂ်ႈပိူၼ်ႈတူၺ်းပၼ်မၢႆၽူင်းၶႃႈၼႆႉ ၶႃႈၶႂ်ႈမေႃၼႃႇ ၶႃႈၶႂ်ႈႁူႉၼႃႇ ၶႃႈၶႂ်ႈမေႃၼႃႇ ၶႃႈၵေႃႈဢဝ်ငိုၼ်း ၵႂႃႇႁဵၼ်းမႃး တင်ႈၸႂ်တင်ႈၶေႃး ၶတ်းၸႂ်ႁဵဝ်ႈ ၵႂႃႇႁဵၼ်းမႃး ႁဵၼ်းႁူႉမႃး ၵႂႃႇႁဵၼ်းတႄႉတႄႉဝႃႈဝႃႈ မိူဝ်ႈၶႃႈၶႂ်ႈမေႃ ပေႃးၶႃႈၵႂႃႇႁဵၼ်းမႃးယဝ်ႉၼႆ ၶႃႈသမ်ႉမႃးၼင်ႈသေဝူၼ်ႉတူၺ်းဝႃႈ တၢင်းႁူႉတၢင်းမေႃဢၼ်ၼႆႉ ပေႃးၶႃႈမေႃမႃးႁူႉမႃး ၶႃႈတေဢဝ်ၵႂႃႇၸႂ်ႉတီႈလႂ်ၼေႃႈ ၶႃႈတေတူၺ်းပၼ်ပိူၼ်ႈ ႁႂ်ႈပိူၼ်ႈပၼ်ငိုၼ်းၶႃႈ 900 600 မိူၼ်ၸိူင်ႉၼင်ႇၶႃႈၵႂႃႇတူၺ်းပိူၼ်ႈၼႆႉ ပေႃးႁဵတ်းၸိူင်ႉၼႆၼႆႉ မၢင်ၵေႃႉၵေႃႈတူၺ်း မၢင်ၵေႃႉၵေႃႈတေဢမ်ႇတူၺ်း မၢင်ၵေႃႉၵေႃႈပိူၼ်ႈငိုၼ်းၵႄႇ မၢင်ၵေႃႉၵေႃႈပိူၼ်ႈငိုၼ်းၼမ် ၵမ်ႈၽွင်ႈၵေႃႈၶီႈထီႇၶီႈၼဵဝ် ၵမ်ႈၽွင်ႈၵေႃႈ မဵတ်ႉတႃႇၸႂ်ၵႂၢင်ႈၸႂ်လီ ဢမ်ႇထီႇဢမ်ႇၼဵဝ် ၵူၼ်းႁဝ်းၵေႃႈမၼ်းဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၵေႃႈဝူၼ်ႉဝႃႈ ငိုၼ်းၼႆႉတႄႉ ဢဝ်ၵူႈသူဢဝ်ၵႃႈ တေဢဝ်ၵူႈသူဢဝ်ဝႃႈ ငိုၼ်းၼႆႉ ဢဝ်ထုၵ်ႇယႃႇ လႆႈမႃးၵႃႈႁိုဝ်ၵေႃႈၸူမ်းဢႃႈ မႃးၵႃႈႁိုဝ်ၵေႃႈယိၼ်းလီ မႃးၵႃႈႁိုဝ်ၵေႃႈယိၼ်းၸူမ်း မႃးၵႃႈႁိုဝ်ၵေႃႈၸူမ်းဢႃႈ ငိုၼ်းၼႆႉ ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၸႂ် ယိၼ်းလီႁပ်ႉတွၼ်ႈ ငိုၼ်းမႃး ၶမ်းမႃး ၵူၺ်းၼႃႇ ၶႃႈၵေႃႈမႃးဢဝ် ၼႂ်းၸႂ်ၶႃႈဝူၼ်ႉဝႃႈ ၶႃႈတေလၢတ်ႈပၼ်ႁဵတ်းၼႆဢႃႈ လၢတ်ႈပၼ်တင်းဝၼ်းတင်းဝၼ်း မိူဝ်ႈၶႃႈတၼ်း ပေႃးၶႃႈလၢတ်ႈပၼ်ၸိူင်ႉၼႆတႄႉ ၵူႈၵေႃႉၼႃႇ ၸဵမ်ယိင်းၸဵမ်ၸၢႆး ၸဵမ်ၵေႃႉလဵၵ်ႉၵေႃႉယႂ်ႇ ၸဵမ်ၵူၼ်းၼုမ်ႇၵူၼ်းထဝ်ႈ ၶဝ်တေလႆႈႁူႉတီႈပွင်ႇမၼ်းၵူႈၵေႃႉ ၶဝ်တေလႆႈႁူႉဢထိပ်ႉပႄႇမၼ်းၵူႈၵေႃႉ တေႁူႉတီႈပွင်ႇမၼ်းၵူႈၵေႃႉ ၶႃႈတေလၢတ်ႈၸိူင်ႉၼႆၵေႃႈယဝ်ႉၼႆ ၶႃႈၵေႃႈ တႅပ်းတတ်းသဵၼ်ႈၸႂ်ႁေလႆႈလၢတ်ႈ လွင်ႈမၢႆၽူင်းၸိူင်ႉၼႆ ပဵၼ်မႃးၸိူင်ႉၼႆၶႃႈ။ ႁဵၼ်းမႃးႁေၵေႃႈ မိူဝ်ႈၵႂႃႇႁဵၼ်းတႄႉ သဵင်ႈငိုၼ်းၼမ်ၶႃႈ သဵင်ႈၶၢဝ်းယၢမ်း သဵင်ႈငိုၼ်းသဵင်ႈၶမ်း ၵမ်းၼႆႉ ပေႃးမေႃမႃးယဝ်ႉၼႆတႄႉ ႁမ်ႉမႃးပဵၼ်မဵတ်ႉတႃႇပႃႇရမီႇၶႃႈ မႃးတူၺ်းပၼ်ပေႃႈမႄႈပီႈၼွင်ႉၶဝ် ၸိူင်ႉၼင်ႇဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ လွင်ႈၵႂႃႇတူၺ်း ႁဵၼ်းတူၺ်းႁိူၼ်းတူၺ်းယေးၼႆႉၵေႃႈ မိူၼ်ၵၼ်ၶႃႈ။ ႁဵၼ်း လွင်ႈတူၺ်းႁိူၼ်းတူၺ်းယေး ႁိူၼ်းႁဝ်းၶႃႈ ပေႃးႁဝ်းၶႃႈႁဵတ်းႁိူၼ်းယူႇ ႁေႃႁဝ်း ႁိူၼ်းႁဝ်း ႁႂ်ႈႁဝ်းၽွမ်ႉၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽွမ်ႉၵၼ်ႁၵ်ႉၵၼ် ၵူၼ်းၼႂ်းႁိူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈယူႇလီမီးငိုၼ်းၼႆၵေႃႈ မိူဝ်ႈၶႃႈၶႂ်ႈႁူႉ ၶႃႈၶႂ်ႈမေႃ ၶႃႈၵေႃႈတင်ႈၸႂ်ႁဵၼ်း။ ၵမ်းၼႆႉသမ်ႉ ပေႃးႁဵၼ်းမေႃမႃးၼႆ တေဝႃႈၵႂႃႇတူၺ်းပၼ်ႁိူၼ်းပီႈၼွင်ႉ ၼိုင်ႈၵေႃႉၼႆႉၵႃႈၼႆႉ ၼိုင်ႈလင်ၼႆႉၵႃႈၼႆႉ ၼႆ ၵမ်ႈပႃႈၼမ်ၼႆႉ ၵမ်ႈပႃႈၼမ်ၼႆႉသမ်ႉ ဢၼ်ပႆႇမီးႁိူၼ်းၶဝ်ၼေႃႈ ပႆႇမီးႁိူၼ်းၶဝ် တိုၵ်ႉပဵၼ်လုၵ်ႈၸၢင်ႈပိူၼ်ႈ တိုၵ်ႉပဵၼ်လုၵ်ႈၸၢင်ႈပိူၼ်ႈ တိုၵ်ႉပဵၼ်ၵူၼ်းယူႇၸွမ်းပိူၼ်ႈ တိုၵ်ႉပဵၼ်ၵူၼ်းယူႇ မီးၵၢၼ်ၵႃႈလႂ်ယူႇၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆလႄႈ ၶႃႈၵေႃႈဝူၼ်ႉဝႃႈ ၸိူင်ႉၼၼ်ၵေႃႈ ႁႂ်ႈပဵၼ်ပႃႇရမီႇ ၵေႃႈတူၺ်းပၼ် ယူႇတီႈလႂ်ၵေႃႈယဝ်ႉ ယူႇၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈယဝ်ႉ ယူႇၼိုင်ႈဝူင်ႈၼိုင်ႈလိူၼ်ၵေႃႈယဝ်ႉ ႁဝ်းၵေႃႈပေႃးႁူႉဝႆႉ မၼ်းၵေႃႈလီၼႆ ၸင်ႇလႆႈလၢတ်ႈပၼ် ႁႂ်ႈမေႃႁူႉမေႃတူၺ်း ဢဝ်ႁင်းၽႂ်ႁင်းမၼ်း ၸင်ႇလႆႈသွၼ်ပၼ်ၵၼ် ဢဝ်ပဵၼ်တၢင်းႁူႉသွၼ်ၵၼ်ၼႆ ၸိူင်ႉၼႆၶႃႈၼႃႇ။ ၵမ်းၼႆႉ လွင်ႈၵျူဝ်ႇလွင်ႈၵိင်းၼႆႉၵေႃႈ သမ်ႉတူၺ်းၵျူဝ်ႇတူၺ်းၵိင်းၵေႃႈ မၢင်ၵေႃႉၵေႃႈ ယူႇၵႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈသမ်ႉဢမ်ႇပၼ်ၵႂႃႇတၢင်းလႂ် ၵႂႃႇၵေႃႈပိူၼ်ႈဢမ်ႇပၼ်ၵႂႃႇ မႃးၵေႃႈပိူၼ်ႈဢမ်ႇပၼ်မႃး ၸိူင်ႉၼႆၵေႃႈ သမ်ႉၶႂ်ႈတူၺ်းၵျူဝ်ႇတူၺ်းၵိင်း ၶႂ်ႈတူၺ်းဝႃႈ ၵျူဝ်ႇလီႁႃႉဢမ်ႇလီ ပီၼႆႉပဵၼ်ႁိုဝ်ၼႆ သမ်ႉၶႂ်ႈတူၺ်းယူႇၼႆၵေႃႈ ၼၼ်ႉၵေႃႈ မဵတ်ႉတႃႇပႃႇရမီႇ ၵပ်းသိုပ်ႇမႃး ႁႂ်ႈတူၺ်းပၼ်ၵၼ်ႁႂ်ႈၼႆလၢႆလၢႆၼႃႇ။ ဢၼ်ၼႆႉၵေႃႈ မၼ်းမီးသၢမ်လွင်ႈသၢမ်တၢင်း တီႈၶဝ်လၢတ်ႈ တူၺ်းပၼ်ႁိူၼ်းယေးပဵၼ်ၸိူင်ႉႁိုဝ် တူၺ်းပၼ်မၢႆၽူင်းပဵၼ်ၸိူင်ႉႁိုဝ် တူၺ်းပၼ်ၵျူဝ်ႇၸႃႇတႃႇ ၵမ်ႇၸႃႇတႃႇပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ မီးသြႃႇႁဝ်းၶႃႈလၢတ်ႈဝႃႈ လွင်ႈၵူၼ်းႁဝ်းၶႃႈဢမ်ႇၽွမ်ႉၵၼ် ၵူၼ်းႁဝ်းၶႃႈဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ်ၼႆၼႃႇဝႃႈ။ ၵမ်းၼႆႉ ပေႃးႁဝ်းဝႆႈၽိူၼ်ၶူး ပေႃးႁဝ်းဝႆႈၽြႃး ပေႃးႁဝ်းဝႆႈလိူၼ်လပ်းလိူၼ်မူၼ်း ပေႃးႁဝ်းၵႂႃႇၶိုၼ်ႈၵျွင်း ပေႃးႁဝ်းၵႂႃႇၵၼ်ႇတေႃးၵူၼ်းထဝ်ႈၵူၼ်းၵႄႇၼႃႇ ဢၼ်ၼႆႉသမ်ႉ မွၵ်ႇပုၼ်ႈတႃႇတေၽွမ်ႉၵၼ်ၼၼ်ႉၼႃႇ တီႈမိူင်းထႆးၼႆႉၼႃႇၶႃႈ။ ႁႃး ပိူၼ်ႈပႆႇလႆႈၵိၼ်ၶဝ်ႈယူႇ ၶၢမ်ႈၵိၼ်ၶဝ်ႈၵွၼ်ႇၼႃႇ ၶၢမ်ႈၵိၼ်ၶဝ်ႈမႃးၵႃႈၼႃႇ ၵႂႃႇလမ်တူၺ်းလႄႈ လမ်တူၺ်းလႄႈ ၵႂႃႇလမ်တူၺ်းမႃးၶိုၼ်းၵၼ်လႄႈၼႃႇ။ တီႈမိူင်းထႆးၼႆႉ ၼႆဝႃႈ သြႃႇႁဝ်းၶႃႈဝႃႈ ၵူၼ်းထဝ်ႈၵူၼ်းၵႄႇ သၢၵ်ႈၵီႈမီးၽႃႉ ပေႃႈၼႃႉလုင်းဢဝ် သြႃႇၶူးဝႃးဢႃႇၸၢၼ်ႇႁဝ်းၶဝ် ၼႆဝႃႈ ၸဵမ်မိူဝ်ႈပူၼ်ႉမႃး 1000 ပီ 2000 ပီ တီႈမိူင်းထႆးၼႆႉၵေႃႈ ပိူၼ်ႈႁဵတ်းၸိူင်ႉၼႆ ပေႃးႁဝ်းတေဝႃႈ ထုင်းၸၢမ်ႇၼႆၵေႃႈ တႆးတင်းထႆးၵေႃႈ ပဵၼ်ပီႈၼွင်ႉၵၼ်၊ တႆးတင်းထႆးၼႆႉ ပဵၼ်ၵူၼ်းၶိူဝ်းလဵဝ်ၵၼ်၊ တႆးတင်းထႆးၵေႃႈ မႃးတီႈလဵဝ်ၵၼ်ၵူၺ်း ပဵၼ်ၵူၼ်းႁိူၼ်းလဵဝ်ၵၼ် ပဵၼ်ပီႈၼွင်ႉၵၼ်။ ပေႃးလၢတ်ႈၵႂၢမ်းၼႆၵေႃႈ ၶိုင်ႈၼိုင်ႈၵေႃႈ ပဵၼ်ၵႂၢမ်းတႆးယူႇၼႃႇ တႆးတင်းထႆးၼႆႉၼႃႇ။ ပေႃးလၢတ်ႈၵႂၢမ်းၼႆႉ ၶိုင်ႈၼိုင်ႈၵေႃႈ ၵႂၢမ်းတႆး ၶိုင်ႈၼိုင်ႈၵေႃႈ ၵႂၢမ်းထႆး လေႃးလႄးၵၼ်ဝႆႉ ၵေႃႈ ႁဝ်းၵေႃႈ တႆးတင်းထႆးၵေႃႈ ပဵၼ်ပီႈၼွင်ႉၵၼ်။ ႁဝ်းႁဵတ်းၸိူင်ႉၼႆ ႁႂ်ႈၽွမ်ႉၵၼ်ႁၵ်ႉၵၼ်ၼႆ ၼႆဝႃႈ မၼ်းၸဝ်ႈဝႃႈၼႃႇ။ ၼႆႉတႄႉ ၵူၼ်းထဝ်ႈၵူၼ်းၵႄႇ ပိူၼ်ႈပဵၼ်သြႃႇၼႃႇ ပိူၼ်ႈပဵၼ်သြႃႇ ပဵၼ်သြႃႇၵေႃႈပဵၼ် ပဵၼ်ပူႇၸၢၼ်ႇၵေႃႈပဵၼ်ၼႃႇ ပဵၼ်ၵူၼ်းဢၼ်ၵႂႃႇတင်ႈပၼ်သၢၼ်ၽြႃးၽုမ်းပိူၼ်ႈ ၵႂႃႇတင်ႈပၼ်ၸဝ်ႈတီႈပိူၼ်ႈ ၵႂႃႇၶိုၼ်ႈႁိူၼ်းမႂ်ႇၵႂႃႇပၼ်ပိူၼ်ႈ ၵႂႃႇသိုပ်ႇၸၢႆးတႃပိူၼ်ႈ ၵႂႃႇႁဵတ်းပၼ်ဝိထီးတၢင်ႇတၢင်ႇၼႃးၼႃးၼႃႇ ၵူႈမဵဝ်းၵူႈလွင်ႈ လႆႈဝႃႈပိူၼ်ႈပဵၼ်ၵူၼ်းၵႂၢင်ႈၶႂၢင်လႄႈ မီးတၢင်းႁူႉၼႂ်းမိူင်းၼႆႉၼႃႇ။ လုင်းသြႃႇမိူင်းလီၵေႃႈ လႆႈဢုပ်ႇပိူၼ်ႈ လၢတ်ႈတေႃႇပိူၼ်ႈဝႃႈ လွင်ႈၽိင်ႈငႄႈၽိင်ႈထုင်း ထုင်းၸၢမ်ႇၵူၼ်းၼႆႉ ႁဵတ်းၸိူင်ႉႁိုဝ် ပိူၼ်ႈမိူင်းထႆးၼႆႉ ဢမ်ႇလူႉဢမ်ႇလႅဝ် ပိူၼ်ႈလွင်ႈၽွမ်ႉၵၼ်ႁၵ်ႉၵၼ် လႆႈယိုၼ်းယၢဝ်းမႃးၼႆႉ ထုင်းၸၢမ်ႇ ငဝ်ႈၶၢမ်ႇပိုၼ်ႉ ၼႂ်းဝၢၼ်ႈၼႂ်းၼႃး မီးၸိူင်ႉႁိုဝ်ၼေႃႈ။ ပိူၼ်ႈၵေႃႈလၢတ်ႈဝႃႈ ပီႈၼွင်ႉတႆး ပီႈၼွင်ႉထႆးၵေႃႈ ပဵၼ်ပီႈၼွင်ႉၵၼ်ၵူၺ်း၊ ႁဵတ်းမိူၼ်ထႆးၼႆႉလႄႈ ၼႆဝႃႈ၊ ႁဵတ်းမိူၼ်ထႆးၼႆႉလႄႈ ဢဝ်မွၵ်ႇၶဵမ်ၼႆႉၼႃႇ၊ မွၵ်ႇၶဵမ်ၶဝ်ဝႃႈ မွၵ်ႇၶဵမ်လႄႈ တူၼ်ႈမၢၵ်ႇၶိူဝ်ၼေႃႈ ၽုၵ်ႇဝႆႉၵူႈႁိူၼ်းၵူႈႁိူၼ်းၼႆၶဝ်ဝႃႈ။ ဢဝ်မွၵ်ႇၶဵမ်ၼႃႇ၊ မွၵ်ႇၶဵမ်ဢၼ်ဝႃႈၼၼ်ႉ မၼ်းပဵၼ် တူၼ်ႈမၼ်းၶဵဝ်ၶဵဝ်ၼႃႇ၊ တူၼ်ႈမၼ်းၶဵဝ်ၶဵဝ် တၢင်းသုင်မၼ်းမီး 1 သွၵ်ႇၼႃႇ၊ တၢင်းသုင်မၼ်းမီး 1 သွၵ်ႇ၊ တူၼ်ႈမၼ်းပဵၼ်သီၶဵဝ် တၢင်းသုင်မၼ်းၵေႃႈမီး 1 သွၵ်ႇ ပဵင်းႁူဝ်ၶဝ်ႇၼႆၶႃႈ။ ပိူၼ်ႈႁွင်ႉဝႃႈ မွၵ်ႇၶဵမ်။ မႂ်မၼ်းၵေႃႈလႅမ် မွၵ်ႇမၼ်းၵေႃႈလႅမ် ယဝ်ႉၵေႃႈပဵၼ်သီလႅင် ၵၢၼ်ႈလဵဝ် ယဝ်ႉၵေႃႈမွၵ်ႇၼမ်ဝႃႈၼမ်ၼႃႇ ႁၢင်ႈလီၼႃႇ ႁၢင်ႈလီၼႃႇ။ ၵွပ်ႈပိူဝ်ႈဝႃႈ မွၵ်ႇၶဵမ်ၼၼ်ႉ ဢထိပ်ႉပႄႇမၼ်း တီႈပွင်ႇမၼ်း ပိူၼ်ႈၵႂၢမ်းတႆးဝႃႈ ၶဵမ်ပႆၵေႃႈမႆႁွမ်း ၼၼ်ႉၼႃႇ၊ ၶဵမ်ပႆၵေႃႈမႆႁွမ်း။ ဢဝ်မိူဝ်း 50 ဝၢတ်ႇ။ မၼ်း မွၵ်ႇၶဵမ်ၼႆႉၼႃႇ ၶဵမ်ပႆၵေႃႈမႆႁွမ်းၼႆႉ။ ဢၼ်ၼႆႉ ပေႃးပေႃႈမႄႈပီႈၼွင်ႉမိူင်းတႆး ပေႃးၽႂ်ဢမ်ႇမီးၵေႃႈ မႃးဢဝ်မိူင်းထႆးႁႂ်ႈလႆႈ မိူဝ်းၽုၵ်ႇဝႆႉ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း၊ ၽုၵ်ႇဝႆႉၵူႈႁိူၼ်းၵူႈႁိူၼ်း၊ ဢဝ်ဝႆႈၽြႃးၵူႈလိူၼ်ၵူႈဝၼ်း ၵူႈလိူၼ်ၵူႈဝၼ်း။ မွၵ်ႇၶဵမ်ၼႃႇၶႃႈ။ ဢၼ်ၼႆႉပဵၼ်ထုင်းၸၢမ်ႇထႆးၼႆႉ ပေႃးဝႃႈၶဵမ်ပႆၵေႃႈမႆႁွမ်း၊ ပေႃးမီးၶဵမ်ၵေႃႈမီးမႆ၊ ပေႃးမီးမႆၵေႃႈမီးၶဵမ်။ ႁဝ်းၶႃႈဢဝ်မွၵ်ႇၶဵမ်ၼႆႉပဵၼ်မွၵ်ႇဝႆႈၶူး ဝႆႈလိူၼ် ဝႆႈပီ ဝႆႈႁိူၼ်း ဝႆႈယေး၊ ပေႃးတၢင်ႇသွမ်းတေႃႇလူင်ၸိူဝ်းၼႆႉလႄႈ လူႇတၢၼ်းလိူၼ်လပ်းလိူၼ်မူၼ်းလႄႈ ၼႆဝႃႈ။ ဢၼ်ၼႆႉတီႈမိူင်းထႆးၶႃႈၼႃႇ ဢဝ်မွၵ်ႇၶဵမ်ၼႃႇ။ ပေႃးဝႃႈၸဵၼ်းၸႃးတႄႉ ၼႂ်းမိူင်းတႆးသမ်ႉ မၼ်းဢမ်ႇမီးတႄႉၶႃႈ မွၵ်ႇၶဵမ်ၼႆႉၼႃႇ၊ မွၵ်ႇၶဵမ်ၼႆႉဢမ်ႇမီးၼႃႇ။ ၼႂ်းဢၼ်ႁဝ်းဝႆႈ ၸဝ်ႈၽြႃးပဵၼ်ၸဝ်ႈၼႆႉ တီႈမိူင်းတႆးၼႆႉ ႁဝ်းၶႃႈႁၼ်တေမီးမွၵ်ႇၵဵင်းတုင်ႁေ မွၵ်ႇသင်ႇၵၢၼ်းႁေ မွၵ်ႇၵၼ်ႇတမႃႇႁေ ယွတ်ႈမႆႉသပႄႇႁေ မွၵ်ႇ 12 လိူၼ်ႁေ မွၵ်ႇမူဝ်ပၢၵ်ႇထၢပ်ႈႁေ ၸိူဝ်းၼႆႉတႄႉ မီးၼႂ်းမိူင်းတႆးႁဝ်းၼႃႇ။ ၵူၺ်းၵႃႈ မွၵ်ႇၶဵမ်ၼႆႉတႄႉ ၶႃႈဢမ်ႇပႆႇႁၼ်မႅၼ်ႈ။ ပေႃးၸိူင်ႉၼၼ် ပေႃးဝႃႈၽႂ်လႆႈယူႇၼႂ်းမိူင်းတႆးၼႆၵေႃႈ မႃးဢဝ်မိူင်းထႆးမိူဝ်းၽုၵ်ႇဝႆႉၼႃႇ၊ ၽုၵ်ႇမွၵ်ႇၶဵမ်ၼႃႇ။ မွၵ်ႇၶဵမ်ၼႆႉ ပိူၼ်ႈဢဝ်ဝႆႈၽြႃး တေလႆႈၽွမ်ႉၵၼ်။ ယဝ်ႉၵေႃႈ ဢၼ်ႁဝ်းၶဝ်သႂ်ႇၸွမ်းတႃႇသေႇၸမ်ႉၼႃႇ၊ မွၵ်ႇၶဵမ်ၵေႃႈသႂ်ႇ မွၵ်ႇမၢၵ်ႇၶိူဝ်ၵေႃႈသႂ်ႇၼႃႇ။ ဢၼ်ၼႆႉ ပီႈၼွင်ႉတႆးႁဝ်း မီးၵူႈႁိူၼ်းၼႃႇ မၢၵ်ႇၶိူဝ်ၼႆႉ၊ တႄႇဝႃႈ ဢဝ်မွၵ်ႇမၢၵ်ႇၶိူဝ်မႃးလူႇၼႆႉ ၶႃႈဢမ်ႇပႆႇယၢမ်ႈႁၼ်ၼႃႇ။ ၵူၺ်းၵႃႈ မိူင်းထႆးၼႆႉတႄႉ ပိူၼ်ႈဢဝ်သႂ်ႇၶႃႈ၊ ပေႃးဝႆႈၶူးၼႆႉ တေလႆႈပႃးၶႃႈၼႆႉ မွၵ်ႇမၢၵ်ႇၶိူဝ်ၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၸိူဝ်ႉၽႂ်ၵေႃႈၶိူဝ်းမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ ၼႃႇၶႃႈဝႃႈ။ ၸိူဝ်ႉၽႂ်ၵေႃႈၶိူဝ်းမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ။ ပေႃးဢဝ်မွၵ်ႇမၢၵ်ႇၶိူဝ်လူႇၼႆ မၼ်းဢမ်ႇလိုမ်းၵၼ် ၼႃႇၶႃႈဝႃႈ၊ မၼ်းဢမ်ႇလိုမ်းၵၼ်။ ၵူၼ်းႁိူၼ်းလဵဝ်ၵၼ် ပေႃႈလဵဝ်မႄႈလဵဝ်ၵၼ် ပီႈၼွင်ႉၵူၼ်းၶွပ်ႈၶူဝ်းလဵဝ်ၵၼ် ၼႃႈႁိူၼ်းလဵဝ်ၵၼ် ဢမ်ႇလိုမ်းၵၼ် ၼႃႇၶႃႈဝႃႈ။ ဢၼ်ၼႆႉၵေႃႈ ဢၼ်ပေႃႈထဝ်ႈၼႆႉ သြႃႇလူင်ၼႆႉ လၢတ်ႈ ႁႂ်ႈလၢတ်ႈပၼ်ၶႃႈႁဝ်း၊ ၶႃႈႁဝ်းၵေႃႈ ဢဝ်တၢင်းႁူႉၶိုၼ်ႈမႃးပိုၼ်ၽႄႈပၼ်ပီႈၼွင်ႉတႆးႁဝ်းၼႃႇ။ မွၵ်ႇၶဵမ် မွၵ်ႇမၢၵ်ႇၶိူဝ် ယဝ်ႉၵေႃႈ ယႃႈၽႅတ်ႈၼႃႇ၊ ယႃႈၽႅတ်ႈ ယႃႈၽႅတ်ႈၼႆႉၵေႃႈ ၼႂ်းမိူင်းထႆးၼႆႉ လူႇၵူႈဝၼ်းၼႃႇ၊ ပေႃးပဵၼ်ဝၼ်းသိၼ်ဝၼ်းၽြႃးၼႆႉ ပိူၼ်ႈဢဝ်သႂ်ႇဢူတ်ႇမွၵ်ႇႁႂ်ႈလူႇၼႃႇ။ ယႃႈၽႅတ်ႈၼႃႇ ယႃႈၽႅတ်ႈၼႆႉၼႃႇ ၼႂ်းပိုၼ်းၽြႃးပဵၼ်ၸဝ်ႈၼႆႉဝႃႈ မီးဢၼ်ၵူၼ်းၵေႃႉၼႆႉ ဢဝ်ယႃႈၽႅတ်ႈၼႆႉ ပႅတ်ႇမတ်ႉႁႂ်ႈလႆႈၵႂႃႇလူႇၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈသမ်ႉဢဝ်သိူဝ်ႇတီႈၼင်ႈႁႂ်ႈ ယဵၼ်းပဵၼ်ပလၢင်ႇႁူင်းသႅင်မႃးၼႆဝႃႈ ယႃႈၽႅတ်ႈၼႆႉၼႃႇ။ ယွၼ်ႉပိူဝ်ႈၼၼ်လႄႈဝႃႈ ပေႃးၽႂ်လႆႈလူႇယႃႈၽႅတ်ႈၼႆႉ ပဵၼ်ၵူၼ်းၵေႃႈ မီးႁိူၼ်းမီးယေး မီးလၢၼ်ႉ မီးလူတ်ႉ မီးၵႃး မီးငိုၼ်း မီးၶမ်း မီးထႃႇၼသုင် မီးၸၼ်ႉသုင် မီးယႃႇထူးသုင် ၼႆဝႃႈ ယႃႈၽႅတ်ႈၼႆႉၼႃႇ။ ပေႃးႁဝ်းၵႂႃႇသိုဝ်ႉၽြႃးမႂ်ႇမႃးၼႆ ၵႂႃႇဢဝ်ယႃႈၽႅတ်ႈၼႆႉ မႃးသိူဝ်ႇတႂ်ႈႁႄႈ ၸင်ႇၵွႆႈဢဝ်ၽြႃးႁဝ်းဝၢင်း ၼႆဝႃႈ။ ၼႆႉပဵၼ်ထုင်းၸၢမ်ႇမိူင်းထႆးၶဝ် ႁဵတ်းၼၼ်ၵူႈၵေႃႉၵူႈၵူၼ်းၶႃႈ ၵူၼ်းထဝ်ႈၵူၼ်းၵႄႇ။ ပေႃးႁဝ်းၵႂႃႇသိုဝ်ႉၽြႃးမႂ်ႇမႃးၼေႃႈ ပေႃးၵႂႃႇသိုဝ်ႉၽြႃးမႂ်ႇၶဝ်ႈႁိူၼ်းမႃးၼႆ ႁဝ်းဢဝ်ယႃႈၽႅတ်ႈၼႆႉမႃးသိူဝ်ႇၶႅမ်ႉၶႅမ်ႉႁႄႈ ၸင်ႇၵွႆႈဢဝ်ၽြႃးတမ်းႁႂ်ႈၼိူဝ်မၼ်းၼႆၶႃႈ။ ၼႆႉပဵၼ်ထုင်းၸၢမ်ႇႁဝ်း ၼႆဝႃႈ။ ၼႆႉ ပေႃးၸိူင်ႉၼႆၵေႃႈ ပီႈၼွင်ႉတႆးႁဝ်း ၼႂ်းမိူင်းတႆး ယႃႈၽႅတ်ႈ မွၵ်ႇမၢၵ်ႇၶိူဝ် မွၵ်ႇၶဵမ် သၢမ်မဵဝ်းၼႆႉ ႁႂ်ႈမီးၵူႈႁိူၼ်းၶႃႈၼႃႇ၊ ႁႂ်ႈမီးၵူႈႁိူၼ်း ႁႂ်ႈလူႇၵူႈႁိူၼ်း လူႇၵူႈႁိူၼ်းႁိူၼ်း။ ပေႃးႁဝ်းလူႇၵူႈႁိူၼ်းၼႆ ပီႈၼွင်ႉတႆးၵေႃႈ တေလႆႈၶိုၼ်ႈယႂ်ႇ မိူၼ်ၼင်ႇပီႈၼွင်ႉထႆး၊ ပီႈၼွင်ႉတႆး တေလႆႈႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မိူၼ်ၼင်ႇၵူၼ်းမိူင်းထႆး။ မိူင်းထႆးဢမ်ႇလူႉဢမ်ႇလႅဝ်၊ မိူင်းထႆးမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း၊ မိူင်းထႆးပဵၼ်မိူင်းဢၼ်ပူၵ်းၶွင်းဢုပ်ႉပိူင်ႇလူၺ်ႈထမ်းတြႃးမၢၼ်ႇမႅၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈၶႂ်ႈမႃးယူႇမိူင်းထႆး၊ ၽႂ်ၵေႃႈၶႂ်ႈမႃးႁႃၵိၼ်မိူင်းထႆးၼႃႇ။ မိူင်းတႆးႁဝ်းသမ်ႉ ဢၼ်ပႆႇလႆႈပဵၼ်ၸိူင်ႉၼၼ်ၼႃႇ။ တႄႉမိူင်းတႄႉမိူင်းလီ မိူင်းတႆးႁဝ်း မိူင်းလီထူၼ်ႈဢႃႈ မိူင်းသထေး မိူင်းငိုၼ်းမိူင်းၶမ်းၼႃႇ။ ၵူၺ်းၵႃႈ ၸဝ်ႈၶုၼ်ႁေႃၶမ်းတႆးႁဝ်းၼႃႇ မီးၵႃႈလႂ်။ ႁဝ်းႁၼ်ၼႂ်းသိုၵ်းပိုၼ်းတႄႉ မီးၼႂ်းလိၵ်ႈလၢႆးၼႃႇ၊ မီးၼႂ်းလိၵ်ႈလၢႆး။ ၸဝ်ႈသိူဝ်ၶၢၼ်ႇၽႃႉမႁႃႇရႃႇၸႃႇၼႃႇ ပဵၼ်ၸဝ်ႈႁေႃၶမ်းတႆး။ ၸဝ်ႈႁေႃၶမ်းတႆးၼၼ်ႉၼႃႇ ဢုပ်ႉမိူင်းတႆးတင်းသဵင်ႈသေဢမ်ႇၵႃး ဢုပ်ႉပႃးမိူင်းၵဵင်းမႆႇ ဢုပ်ႉပႃးမိူင်းလၢဝ်း ဢုပ်ႉပႃးမိူင်းမၢၼ်ႈ ဢုပ်ႉပႃးမိူင်းၶႄႇၽၢၵ်ႇၼိုင်ႈၵွၼ်ႇၼႃႇၶႃႈ။ ၼႂ်းသိုၵ်းပိုၼ်းၼႃႇ မီးတီႈမိူင်းမၢဝ်းၼႃႇၶႃႈ မိူင်းမၢဝ်း။ မိူင်းမွၵ်ႇၶၢဝ်မၢဝ်းလူင် ၼႆၶႃႈၼေႃႈ။ ၼႂ်းသိုၵ်းပိုၼ်းၶႃႈၼေႃႈ။ ဢၼ်ၼႆႉပဵၼ်ၶုၼ်ႁေႃၶမ်းတႆး။ ဝၢႆးႁႄၸဝ်ႈလူင် ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇ လႆႈလပ်ႉလွႆငိုၼ်းလွႆၶမ်း ၶဝ်ႈသူၼ်မၢၵ်ႇႁႃၶမ်း လပ်းတႃလိုမ်းမိူင်းယဝ်ႉၼႆ သမ်ႉမီးၸဝ်ႈၽႃႉမႃး ၼႆၶႃႈဝႃႈ ၼႂ်းသိုၵ်းပိုၼ်းၼႃႇ။ ႁဝ်းၵေႃႈပဵၼ်ၶိူဝ်းၸဝ်ႈၶိူဝ်းၶုၼ် ၶိူဝ်းမီးၶုၼ်ႁေႃၶမ်း မိူၼ်ၼင်ႇထႆးၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈပီႈၼွင်ႉတႆးၵေႃႈ ႁႂ်ႈလႆႈၽုၵ်ႇ မိူၼ်ၼင်ႇလုင်းသြႃႇဝႃႈၼႆႉ ပေႃးၽႂ်ဢမ်ႇမီးၼႆၵေႃႈ မႃးဢဝ်မိူင်းထႆးၼႆႉ မိူဝ်းၽုၵ်ႇဝႆႉၼႃႇ။ တီႈမိူင်းထႆးၼႆႉ ပိူၼ်ႈၽုၵ်ႇဝႆႉၵူႈႁိူၼ်းၼႃႇ။ ၼႆႉ ၼႃႈႁိူၼ်းလုင်းသြႃႇၼႆႉ မီးၵူႈႁိူၼ်းၼႆႉ တူၺ်းလႃႈ။ ႁိူၼ်းၶဝ်ၼႆႉၵေႃႈ တေသႂ်ႇဢုမ်ႇဝႆႉ ၼႃႈႁိူၼ်းလုင်းသြႃႇၼႆႉ ၼမ်ၼႃႇ မီးၵူႈႁိူၼ်းၼႆႉ ၶဝ်တေသႂ်ႇဢုမ်ႇႁႂ်ႈဝႆႉ။ ၶဝ်ၶၢႆပဵၼ်ဢုမ်ႇပဵၼ်ဢုမ်ႇၶႃႈ၊ ၶၢႆပဵၼ်မေႃႈပဵၼ်မေႃႈၶႃႈ။ ပေႃးဝႃႈၵဵင်းမႆႇၼႆႉ တေလႆႈသိုဝ်ႉၵႃႈလႂ်ၼႆ ၵႂႃႇသိုဝ်ႉၵၢတ်ႇၶမ်းထဵင်ၶႃႈ၊ ၵႂႃႇသိုဝ်ႉၵၢတ်ႇၶမ်းထဵင်၊ ၵႂႃႇသိုဝ်ႉတီႈၵၢတ်ႇၶမ်းထဵင်ၼႆႉ ပိူၼ်ႈၽုၵ်ႇပဵၼ်မေႃႈပဵၼ်မေႃႈႁႂ်ႈၶၢႆၶႃႈ။ မၼ်းပေႃးတဵမ်ၵႂႃႇသဵင်ႈၶႃႈ ၼႂ်းၵၢတ်ႇ။ မၼ်းမီးၵၢတ်ႇၶၢႆမွၵ်ႇ ၵၢတ်ႇၶၢႆတူၼ်ႈမႆႉၼႃႇ၊ မီးၵူႈမဵဝ်းတူၼ်ႈမႆႉၼႆႉ။ မႆႉ ဢၼ်ပဵၼ်မႆႉဢၼ်ၸိုဝ်ႈလီလီၼႆႉ ပိူၼ်ႈႁွင်ႉဝႆႉ မႆႉမွင်းၶူၼ်း ဢၼ်ဝႃႈၼၼ်ႉ မီးၵူႈမဵဝ်း။ သူၸဝ်ႈၶႂ်ႈလႆႈမႆႉသပႄႇႁႃႉ၊ ၶႂ်ႈလႆႈမႆႉ เศรษฐีล้มลุกႁႃႉ၊ เศรษฐีร้อยล้านႁႃႉ၊ ဝၢၼ်ၼၢင်းၵွၵ်းႁႃႉ၊ ဝၢၼ်သီႇဝလီႇႁႃႉ၊ ဝၢၼ်ၼူၵ်ႉယုင်းႁႃႉ၊ ဝၢၼ်ၽြႃးမႄႈသုရသဝတီႇ ဢၼ်ဝႃႈၼၼ်ႉႁႃႉၼႆ မီးၵူႈမဵဝ်း။ ပေႃးသူၸဝ်ႈမႃးၵဵင်းမႆႇၼႆႉ ၵႂႃႇသိုဝ်ႉတူၼ်ႈမႆႉတီႈၵၢတ်ႇၶမ်းထဵင်ၼႃႇၶႃႈ။ ပေႃးၵႂႃႇတီႈၵၢတ်ႇၶမ်းထဵင်ၼႆႉ ၵေႃႈပဵၼ်တူၼ်ႈမႆႉ တူၼ်ႈမွၵ်ႇ တူၼ်ႈဝၢၼ် သပ်ႉပတ သပ်ႉပထေး။ သူၸဝ်ႈၶႂ်ႈလႆႈၸေးမဵဝ်းမၼ်း ပဵၼ်ပၢၵ်ႇၵေႃႈလႆႈ ပဵၼ်လၢႆပၢၵ်ႇၵေႃႈလႆႈၼႃႇ။ ၼႆၶႃႈ ႁဝ်းလၢတ်ႈၼႄဝႃႈ တေလႆႈသိုဝ်ႉၵႃႈလႂ် လုင်းသြႃႇ၊ သိုဝ်ႉ ႁဝ်းတေသိုဝ်ႉႁႂ်ႈမိူဝ်းမိူင်းတႆးႁဝ်း၊ ႁဝ်းတေဢဝ်သိုဝ်ႉႁႂ်ႈဢဝ်သူင်ႇမိူဝ်းပၼ်ပေႃႈႁဝ်း သူင်ႇမိူဝ်းပၼ်မႄႈႁဝ်း သူင်ႇမိူဝ်းပၼ်ပီႈၼွင်ႉႁဝ်း တီႈမိူင်းတႆး ၼႆ သိုဝ်ႉၵႃႈလႂ်လႃႇ လုင်းသြႃႇၼႆ မႃးၵဵင်းမႆႇၵေႃႈ မႃးသိုဝ်ႉတီႈၵၢတ်ႇၶမ်းထဵင်ၼႃႇ၊ ၵၢတ်ႇၶမ်းထဵင်ၼႃႇၶႃႈ၊ ၵၢတ်ႇၶမ်းထဵင်ၼႃႇၶႃႈၼေႃႈ။ မႃးသိုဝ်ႉၵၼ်ၼႆႉ သိုဝ်ႉႁႂ်ႈသူင်ႇမိူဝ်းမိူင်းတႆးၶႃႈ။ ပေႃးဝႃႈယူႇတၢင်ႇဝဵင်းၼႆၵေႃႈ ၶႃႈၵေႃႈဢမ်ႇႁူႉၼႃႇ၊ ပေႃးဝႃႈၶႃႈဢမ်ႇလႆႈယူႇတၢင်ႇဝဵင်း၊ ၶႃႈယူႇၵဵင်းမႆႇၵူၺ်း 30 ပၢႆပီဢႃႉ၊ ပီပွင်း 30 ပၢႆဢႃႉ ၶႃႈယူႇမိူင်းၵဵင်းမႆႇၼႆႉ။ ၶႃႈယူႇၵဵင်းမႆႇမီး 30 ပီပၢႆဢႃႉ။ ပေႃးၸိူင်ႉၼၼ်လႄႈ မိူင်းၵဵင်းမႆႇၼႆႉ ပိူၼ်ႈၶၢႆတီႈၵၢတ်ႇၶမ်းထဵင်ၶႃႈ။ သိုဝ်ႉမွၵ်ႇၶဵမ် မိူဝ်းၽုၵ်ႇဝႆႉတီႈႁိူၼ်းၶႃႈၼႃႇ။ မွၵ်ႇၶဵမ်ၶဝ်ၶၢႆၶႃႈ၊ တူၼ်ႈယႃႈၽႅတ်ႈၶဝ်ၵေႃႈၶၢႆၶႃႈ၊ တူၼ်ႈမၢၵ်ႇၶိူဝ်ၶဝ်ၵေႃႈၶၢႆၶႃႈ။ မၢၵ်ႇၶိူဝ်ၼႆႉ ဢဝ်မွၵ်ႇလူႇၶႃႈ၊ မၢၵ်ႇၶိူဝ်ၼႆႉ ဢဝ်မွၵ်ႇလူႇၶႃႈ။ မွၵ်ႇမၢၵ်ႇၶိူဝ် မွၵ်ႇၶဵမ် ယႃႈၽႅတ်ႈၼႃႇ ဢဝ်သႂ်ႇၼႂ်းႁဵတ်းဢူၼ်ႇမွၵ်ႇ ဢၼ်လဵဝ်ၵၼ်ၶႃႈၼႆႉ။ ႁဵတ်းဢူၼ်ႇ ၼႂ်းဢူၼ်ႇမွၵ်ႇၼၼ်ႉ တေမီးယႃႈၽႅတ်ႈႁေ မွၵ်ႇႁေ မွၵ်ႇမၢၵ်ႇၶိူဝ်ႁေ မွၵ်ႇၶဵမ်ႁေ တဵၼ်းႁေ တဵၼ်းႁွမ်ႁေ ၶဝ်တေသႂ်ႇၸွမ်းၵၼ်တင်းမူတ်းၶႃႈ။ ၶဝ်တေသႂ်ႇၼႂ်းဢူတ်ႇလဵဝ်ၵၼ်ၶႃႈၼႆႉ။ ဢၼ်ၶႃႈဝႃႈၼႆႉၼႃႇ ႁဵတ်းပဵၼ်ဢူတ်ႇပဵၼ်ဢူတ်ႇ ႁဵတ်းဢူတ်ႇမွၵ်ႇႁေ ဝႆႈၽြႃးပဵၼ်ၸဝ်ႈ ဝႆႈပေႃႈဝႆႈမႄႈ ဝႆႈၵူၼ်းထဝ်ႈၵူၼ်းၵႄႇ ဝႆႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဝႆႈၸဝ်ႈဝၢၼ်ႈၸဝ်ႈမိူင်း ဝႆႈပေႃႈဝႆႈမႄႈၼႃႇ။ ဢဝ်ႁဵတ်းဢူတ်ႇမွၵ်ႇ ဢူတ်ႇမွၵ်ႇႁေ ဝႆႈၶႃႈ။ ဢေႃႈ ပေႃးႁဵတ်းၸိူင်ႉၼႆၼႆႉ ၽွမ်ႉၵၼ်ၶႃႈ။ ပေႃးဝႃႈမွၵ်ႇၼႆႉ ပိူၼ်ႈႁွင်ႉဝႃႈ မွၵ်ႇၶဵမ်ၼႃႇ မွၵ်ႇၶဵမ်။ ၵႂၢမ်းမၢႆဢထိပ်ႉပႄႇၵေႃႈ ၶဵမ်ၼႆႉလႅမ်ၶႃႈလူး လၵ်းလႅမ်ၼႃႇ။ ၶဵမ်ၼႆႉလႅမ် လၵ်းလႅမ်။ ၵူၼ်းမိူင်းထႆးၼႆႉ ပိူၼ်ႈပဵၼ်မိူင်းၵူၼ်းလၵ်းလႅမ်ၼႃႇ လၵ်းလႅမ်တႄႉၼႃႇ။ သူၸဝ်ႈ ဢၼ်ၼႆႉ ပေႃးၶႂ်ႈႁူႉဝႃႈ ပိူၼ်ႈလူႇသင်လႃႇ တီႈမိူင်းထႆး မွၵ်ႇဢၼ်ပိူၼ်ႈလူႇၼၼ်ႉၼႃႇ ပိူၼ်ႈၽုၵ်ႇၵူႈႁိူၼ်းၶႃႈ။ ဢၼ်လုင်းသြႃႇဝႃႈၼႆႉ မွၵ်ႇၶဵမ်ၼႃႇ မွၵ်ႇၶဵမ်ႁေ ယႃႈၽႅတ်ႈႁေ ပိူၼ်ႈယင်းၶၢႆၶႃႈ။ ပေႃးဝႃႈၶၢႆၵၢတ်ႇတီႈလႂ် ပဵၼ်ဢူတ်ႇပဵၼ်ဢူတ်ႇယဝ်ႉၼႆ ပေႃးၶႂ်ႈသိုဝ်ႉပဵၼ်ဢူတ်ႇၼႆ ၶၢႆတီႈၵၢတ်ႇၸၢင်ႉၽိူၵ်ႇၼႆၶႃႈ။ တီႈၵၢတ်ႇၸၢင်ႉၽိူၵ်ႇ တီႈႁိမ်းၶႃႈယူႇၼႆႉ ၵၢတ်ႇၸၢင်ႉၽိူၵ်ႇၼႆႉ ၶၢႆၵူႈဝၼ်းၶႃႈ။ ၼိုင်ႈဢူတ်ႇၼႆႉၵႃႈႁိုဝ်ၼႆ ၼိုင်ႈဢူတ်ႇၼႆႉ 10 ဝၢတ်ႇၵူၺ်း ၵႂႃႇသိုဝ်ႉဢဝ်ပဵၼ်ဢူတ်ႇၵေႃႈလႆႈ။ ပိူၼ်ႈတေႁဵတ်းဝႆႉမူတ်းယဝ်ႉၼႆ မွၵ်ႇမၢၵ်ႇၶိူဝ် မွၵ်ႇၶဵမ် ႁမ်ႉမွၵ်ႇ ႁမ်ႉတဵၼ်းႁွမ် ႁမ်ႉတဵၼ်းၽဵင်းတႅင်ႇ ပိူၼ်ႈသႂ်ႇၸူးၵၼ် မီးၼႂ်းဢူတ်ႇလဵဝ်ၶႃႈ။ ပေႃးႁဝ်းဢဝ်မိူဝ်းလူႇႁိူၼ်းၵေႃႈ လႆႈဝႃႈႁဝ်းလႆႈလူႇဢႃႉၼႃႇ။ ပေႃးလုင်းသြႃႇဝႆႈၽိူၼ်ၶူး လုင်းသြႃႇၵေႃႈ ၵႂႃႇသိုဝ်ႉၵႃႈတီႈၵၢတ်ႇၸၢင်ႉၽိူၵ်ႇၼႆႉ ပဵၼ်ဢူတ်ႇပဵၼ်ဢူတ်ႇၼႃႇ သိုဝ်ႉမႃးႁႃႈဢူတ်ႇၼႆႉ မႃးလႆႈဢဝ်ၼႃႇ။ ပေႃးဝႃႈၽိူၼ်ပဵၼ် ၽိူၼ်ပွႆးၽြႃးငႃးသူႇ ၽိူၼ်ပွႆးၽြႃးႁႃႈသူႇ ႁဝ်းၵေႃႈလူႇႁႃႈဢူတ်ႇၼႃႇ။ ပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်တၢင်းႁူႉ ၵပ်းၵၢႆႇလူၺ်ႈလွင်ႈဝႆႈၼႃႇ။ မွၵ်ႇ ဢဝ်မွၵ်ႇၶဵမ်ဝႆႈ ဢဝ်မွၵ်ႇၶဵမ်ဝႆႈ မွၵ်ႇၶဵမ် မွၵ်ႇမၢၵ်ႇၶိူဝ် ယႃႈၽႅတ်ႈ ယဝ်ႉၵေႃႈမွၵ်ႇ ယဝ်ႉၵေႃႈတဵၼ်းႁွမ် ယဝ်ႉၵေႃႈၽဵင်းတႅင်ႇ သႂ်ႇၼႂ်းဢူတ်ႇလဵဝ်ၵၼ်ၶႃႈၼႃႇ။ ဢၼ်ၼႆႉပဵၼ်ထုင်းၸၢမ်ႇတီႈမိူင်းထႆး။ ယဝ်ႉထႅင်ႈမဵဝ်းထီႉသွင်ၶႃႈ ထႅင်ႈမဵဝ်းထီႉသွင် ဢၼ်ၼႆႉတီႈမိူင်းထႆးၶႃႈၼေႃႈ တီႈမိူင်းထႆး။ သြႃႇဢၼ်တီႈၶႃႈဢုပ်ႇၼႆႉ ပေႃႈထဝ်ႈၼႆႉ ဢၼ်ပဵၼ်ပူႇၸၢၼ်ၵေႃႈပဵၼ်မၼ်း၊ တင်ႈသၢၼ်ၸဝ်ႈတီႈၵေႃႈပဵၼ်မၼ်း၊ တင်ႈသၢၼ်ၽြႃးၽူမ်ၵေႃႈပဵၼ်မၼ်း၊ ၶိုၼ်ႈႁိူၼ်းမႂ်ႇ သိုပ်ႇသတ်ႉတႃႇၵေႃႈပဵၼ်မၼ်းၶႃႈ။ ပဵၼ်သြႃႇလူင်ၶႃႈ ၼႂ်းမိူင်းထႆးၼႃႇ။ ၶႃႈဢုပ်ႇမၼ်းၼႆႉ ၼင်ႈလီလီလုၵ်ႈ ၼင်ႈၼႂ်းသၢတ်ႇ ၼင်ႈၼႂ်းသၢတ်ႇ ၼင်ႈလီလီ။ ၵမ်းၼႆႉၶႃႈ မၼ်းၸဝ်ႈလၢတ်ႈထႅင်ႈၶေႃႈဝႃႈ ႁဝ်းၶႃႈလူဝ်ႇဝႆႈ 1 ပီၼႆႉ ၼိုင်ႈပွၵ်ႈၼႃႇ ဝႆႈႁိူၼ်းႁဝ်းၼႆႉၼႃႇ။ ၼႆႉၸွင်ႇပီႈၼွင်ႉတႆးႁဝ်းလႆႈဝႆႈ ဢမ်ႇလႆႈဝႆႈ ၶႃႈဝႃႈတႄႉ ပီႈၼွင်ႉတႆးႁဝ်းဢမ်ႇလႆႈဝႆႈ။ ဢၼ်ၼႆႉလူဝ်ႇဝႆႈၶႃႈဝႃႈ 1 ပီၼိုင်ႈပွၵ်ႈ ဝႆႈႁိူၼ်း။ လၢႆးဝႆႈႁိူၼ်းၼႆႉ သမ်ႉႁဵတ်းႁိုဝ်ၼႆဝႃႈ လၢႆးဝႆႈႁိူၼ်းၼႃႇ ဝႆႈၶိုၼ်းႁိူၼ်းဢၼ်ႁဝ်းယူႇၼႆႉၵႃႈ ႁႅၼ်းၶဝ်ႈႁႅၼ်းၽၵ်း တမ်းတီႈၽၵ်းတူႁိူၼ်းၼႆႉၼႃႇ တမ်းတီႈၽၵ်းတူႁိူၼ်းၼႆႉ ႁႅၼ်းသႂ်ႇၽိူၼ်ၼႆႉ ဢၼ်ၼၼ်ႉသမ်ႉ မီးႁူဝ်မူၼိုင်ႈႁူဝ်ၼႃႇ ႁူဝ်မူၼႆႉ ႁဵတ်းၶႅမ်ႉၶႅမ်ႉ ဢၼ်ပိူၼ်ႈမိူင်းထႆးၼႆႉ ပိူၼ်ႈႁဵတ်းၶၢႆၼႃႇ ႁူဝ်မူၼိုင်ႈႁူဝ် ယႃႇပေလုတ်ႈလႃးလႃး။ မီးႁူဝ်မူ ၵွၵ်းႁူဝ်မူၼိုင်ႈႁူဝ် မီးတိၼ်မူ မီးၶႃမူ မီးႁၢင်မူၼႃႇ ယဝ်ႉၵေႃႈမီးလၢပ်ႈၼႃႇ မီးလၢပ်ႈ မီးလၢပ်ႈ ယဝ်ႉၵေႃႈမီးလဝ်ႈ လဝ်ႈၶၢဝ်ၼႆႉၼႃႇ ယဝ်ႉၵေႃႈမီးမၢၵ်ႇမႆႉ မိူၼ်ၸိူင်ႉမၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇၵႅမ်ၶွင်ႇ ၼမ်ႉသူမ်ႈ မၢၵ်ႇဢုၼ် ဢူတ်ႇမွၵ်ႇၼႃႇ ၶဝ်ႈလီၽၵ်းဝၢၼ် ၶဝ်ႈမုၼ်းဝၢၼ် မိူၼ်ၸိူင်ႉဢၼ်ႁဝ်းၵျိူၵ်ႈၵိၼ်ၼၼ်ႉၼႃႇ ၶဝ်ႈမုၼ်းဝၢၼ် ဢၼ်လႂ်ၵေႃႈလႆႈ တီႈပဵၼ်ၶဝ်ႈမုၼ်းဝၢၼ် ပေႃးပႆထုၵ်ႇၸၢမ်ႇတႆးႁဝ်းၵေႃႈ ၼင်ႇၵႃႈႁဝ်းမေႃႁဵတ်းၼၼ်ႉၵႃႈ ၶဝ်ႈမုၼ်းဝၢၼ် ႁဵတ်းၸိူင်ႉၼႆႁေလႄႈ 1 ပီၼိုင်ႈပွၵ်ႈၼႆႉ ႁဝ်းလူဝ်ႇဝႆႈႁိူၼ်းႁဝ်းၼႆဝႃႈ။ ပေႃးႁဝ်းဝႆႈႁိူၼ်းႁဝ်းၼႆ ႁိူၼ်းဢၼ်ႁဝ်းယူႇၼႆႉ ၶဝ်တေမႃးပၼ်ႁဝ်းၼႆၶႃႈဝႃႈ။ ပေႃးဝႃႈထုင်းၸၢမ်ႇတီႈမိူင်းၼႆႉ ပိူၼ်ႈဝႃႈ ၽီႁေႃ ၽီႁိူၼ်းၼႆ ပိူၼ်ႈၼပ်ႉထိုဝ်ၶႃႈၼႃႇ။ ၼႆႁဝ်း တႆးႁဝ်းလူဝ်ႇဝႆႈၶႃႈၼႆႉ ဝႆႈၶိုၼ်း 1 ပီၼိုင်ႈပွၵ်ႈ ဝႆႈႁိူၼ်းဢၼ်ႁဝ်းယူႇၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းလႆႈယူႇႁူမ်ႈငဝ်းႁိူၼ်းလင်ၼၼ်ႉ တင်းပီ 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 ႁဝ်းသမ်ႉလူဝ်ႇလႆႈၶွပ်ႈၶုၼ်းမၼ်း 1 ပီၼိုင်ႈပွၵ်ႈၶႃႈ။ ႁဝ်းလူဝ်ႇလဵင်ႉၶဝ်ႈမၼ်းၶႃႈ လဵင်ႉၶဝ်ႈ 1 ပီၼိုင်ႈပွၵ်ႈ မၼ်းတေမႃးႁဝ်းၶႃႈ။ ၼႆႉ ထုင်းၸၢမ်ႇဢၼ်ၼႆႉၵေႃႈလီၶႃႈၼႃႇ ထုင်းၸၢမ်ႇလီ ပေႃႈမႄႈပီႈၼွင်ႉႁဝ်းၶဝ်ၼႃႇ။ ဝႆႈၶိုၼ်းႁိူၼ်းၸဝ်ႈၵဝ်ႇ ယဝ်ႉ ပေႃးဝႃႈဝႆႈယဝ်ႉၼႆၼႆႉ ဢၼ်တၢင်းၵိၼ်ၵူႈမဵဝ်းၼႆႉ ဢမ်ႇပႅတ်ႈႁႂ်ႈမဵဝ်းၶႃႈ။ တၢင်းၵိၼ်ၵူႈမဵဝ်းၼႆႉ ၶိုၼ်းၵိၼ်ၶိုၼ်းၶႃႈ။ ပေႃးဝႃႈဝႆႈယဝ်ႉၼႆ ပေႃးဝႆႈယဝ်ႉၼႆ ပေႃးတဵၼ်းႁွပ်ႇၼႆႉသုတ်းယဝ်ႉ ပေႃးတဵၼ်းၽႅဝ်တႅင်ႇၼႆႉသုတ်းယဝ်ႉၼႆ ႁဝ်းၶိုၼ်းလၢတ်ႈဝႃႈ ဢိူဝ်ႈ ႁဝ်းၶႃႈတေယွၼ်းၵိၼ် ႁႂ်ႈလႆႈပဵၼ်ဢီႈယႃ ဢႃႇယုဝတ်ႉထၼ ဝႃႈၼႆၶႃႈဝႃႈၼႃႇ။ ႁဝ်းၶႃႈတေယွၼ်းၵိၼ် ၵူႈမဵဝ်းၵူႈမဵဝ်းၼႆႉ ႁႂ်ႈပဵၼ်ဢီႈယႃ ဢႃႇယုဝတ်ႉထၼ ၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉႁူဝ်မူၼႆႉၵေႃႈ ၶိုၼ်းယမ် ႁႂ်ႈၵေႃႈၸူးၵၼ်ၵိၼ်ၼႃႇ ႁဵတ်းယမ်ႁူဝ်မူ။ မိူၼ်ၸိူင်ႉတိၼ်မူၼႆႉၵေႃႈ ၶိုၼ်းတူမ်ႈပွႆႇပွႆႇ ႁႂ်ႈၵေႃႈၸူးၵၼ်ၵိၼ်။ မိူၼ်ၸိူင်ႉႁဝ်းဢဝ်ၵႆႇမႃးသႂ်ႇၼႆႉ ၵႆႇသွင်တူဝ်ၼႆႉၵေႃႈၶိုၼ်း ၵႆႇၼႆႉၵေႃႈၶိုၼ်း ဢုပ်ႉႁႂ်ႈၵိၼ်ၶႃႈ။ မိူၼ်ၸိူင်ႉဢဝ်ပႃမႃးသႂ်ႇသွင်တူဝ်ၵေႃႈ ပႃၼႆႉၵေႃႈၶိုၼ်းမႃးၸူးၵၼ်ၵိၼ်ၼႃႇ။ ပႃၵေႃႈသုၵ်း ၵႆႇၵေႃႈသုၵ်း မူၵေႃႈသုၵ်း ႁဵတ်းသုၵ်းသုၵ်း ႁႂ်ႈၶိုၼ်းၸူးၵၼ်ၵိၼ်ၼႃႇ။ ဢၼ်ၼႆႉၼႆႉ ပိူၼ်ႈႁဵတ်းၵူႈပီ ၵူႈပီ 1 ပီၼႆႉ တီႈၵေႇသုတ်းၼိုင်ႈပွၵ်ႈၼႃႇ။ ၵူၺ်းၵႃႈ မၢင်ၵေႃႉၼႆႉ ႁဵတ်းလၢႆပွၵ်ႈၼႃႇ ၼႆဝႃႈ။ ၵွပ်ႈပိူဝ်ႈဝႃႈ ၶဝ်လူဝ်ႇၵႃႉလူဝ်ႇၶၢႆၼႃႇ။ ဢၼ်ၼႆႉ တီႈမိူင်းထႆးၶဝ် လွင်ႈယူႇလွင်ႈသဝ်း ယင်း ပႂ်ႉၵမ်းၵွၼ်ႇ။ မႄႈထဝ်ႈမီးတၢင်းလင်ဢႃႈ ၵႂႃႇႁႃမႄႈထဝ်ႈၵေႃႈလႆႈ။ မႄႈထဝ်ႈမီးတၢင်းလင်။ ဢၼ်ၼႆႉ ႁဝ်းဝႃႈ လွင်ႈယူႇလွင်ႈသဝ်း ႁေႃႁဝ်း ႁိူၼ်းႁဝ်း ၼႃႇၶႃႈၼေႃႈ။ ႁေႃႁဝ်း ႁိူၼ်းႁဝ်း ႁဝ်းႁဵတ်းႁိုဝ်လုမ်းလႃးၵေႃႈ ယူႇတီႈႁေႃႁဝ်း ႁိူၼ်းႁဝ်း။ ၵွပ်ႈပိူဝ်ႈႁဝ်းယူႇသဝ်း ၼႂ်းႁေႃႁဝ်း ႁိူၼ်းႁဝ်းလႄႈ ၼႃႇ ႁဝ်းၵေႃႈလူဝ်ႇ လူလွမ်လုမ်းလႃး ႁၵ်ႉသႃလုမ်းလႃး ႁေႃႁဝ်း ႁိူၼ်းႁဝ်း ႁႂ်ႈမႅၼ်ႈမဵဝ်းၶႃႈၼႃႇၼေႃႈ။ ႁဵတ်းသင်လႄႈ ၵူၼ်းမိူင်းထႆးၼႆႉ ၶဝ်ပဵၼ်မိူင်းမၢၵ်ႈမီးၼႆႉ မၼ်းပဵၼ်ၸိူင်ႉၼႆဝႆႉၶႃႈ။ ဢၼ်ၼႆႉပဵၼ် ဢၼ်ဢၶႄႇၶၢမ်ႇ ၼႂ်းမူႇဝၢၼ်ႈ ၼႂ်းဢၼ်ပိူၼ်ႈယူႇ ၼႂ်းဝၢၼ်ႈၼႂ်းမိူင်းတႄႉတႄႉ ပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၵေႃႈမီးထႅင်ႈတင်းၼမ်ၶႃႈ ဢၼ်တီႈပႆႇလႆႈလၢတ်ႈၼၼ်ႉတႄႉ တႄႇဝႃႈၵူၺ်းၵႃႈ ၵိုတ်းထႅင်ႈ ဢၼ်ဝႃႈသဝ်လၵ်းမိူင်း ဢၼ်လွင်ႈၶိုၼ်ႈၸဝ်ႈမိူင်း ၸိူဝ်းၼၼ်ႉၵေႃႈ တိုၵ်ႉမီးထႅင်ႈ။ ၵူၺ်းၵႃႈ မိူဝ်ႈၼႆႉၶႃႈ လၢတ်ႈလွင်ႈႁိူၼ်း ႁိူၼ်းဢၼ်ႁဝ်းယူႇၼႆႉၼႃႇ ႁဝ်းၵေႃႈလူဝ်ႇလဵင်ႉၶိုၼ်းၼႃႇ။ ပီႈၼွင်ႉႁဝ်း ယူႇၼႂ်းမိူင်းတႆးႁဝ်းၶႃႈ ၸိူင်ႉႁိုဝ်ၵေႃႈလီၼႃႇ ထုင်းၸၢမ်ႇဢၼ်ၼႆႉပဵၼ်ဢၼ်လီ ႁဝ်းၵေႃႈလူဝ်ႇႁဵတ်းၼႃႇ တၢင်းႁၼ်ထိုင်ၶႃႈၵႃႈ လူဝ်ႇႁဵတ်း။ မွၵ်ႇၶဵမ်ၵေႃႈလူဝ်ႇဢဝ်ၽုၵ်ႇဝႆႉၵူႈႁိူၼ်းၵူႈႁိူၼ်း မၢၵ်ႇၶိူဝ်ၵေႃႈၽုၵ်ႇဝႆႉၵူႈႁိူၼ်းၵူႈႁိူၼ်း ယႃႈၽႅတ်ႈၵေႃႈၽုၵ်ႇဝႆႉၵူႈႁိူၼ်းၵူႈႁိူၼ်း မၼ်းပဵၼ်ဢၼ်မျၢတ်ႈၶႃႈဝႃႈ သၢမ်မဵဝ်းၼႆႉၼႃႇ။ ယႃႈၽႅတ်ႈၼႆႉ ႁဵတ်းႁႂ်ႈၵူၼ်းႁဝ်းမီးယႃႇထူးသုင် မီးၸၼ်ႉသုင်ၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၽြႃးပဵၼ်ၸဝ်ႈ ပဵၼ်ၽြႃးပဵၼ်ၸဝ်ႈယဝ်ႉ မီးၵူၼ်းၵေႃႉၼိုင်ႈၼႆဝႃႈ ဢဝ်ယႃႈၽႅတ်ႈၼႆႉ 8 မတ်ႉႁႄလႄႈ ၵႂႃႇလူႇတၢၼ်းၽြႃးပဵၼ်ၸဝ်ႈၼႆဝႃႈ။ ၽႂ်ၵႂႃႇလူႇတၢၼ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢဝ်သိူဝ်ႇတီႈၼင်ၸဝ်ႈႁႄဢဝ်ၼင်ႈ ယဵၼ်းပဵၼ်ပလၢင်ႇႁူင်းသႅင်ၶိုၼ်ႈမႃးၼႆၶႃႈဝႃႈ။ ယွၼ်းမၢႆၽူင်းပေႃႈသြႃႇၽွင်ႈ မၢႆၽူင်းပေႃႈသြႃႇၵေႃႈ 088 789 6916 ၶႃႈ။ 088 789 6916 ၶႃႈ။ 088 789 6916 ၶႃႈၼေႃႈ။ ၵပ်းသိုပ်ႇမႃးလႆႈၶႃႈ တွင်ႈထၢမ်လႆႈၵူႈလၢႆးၶႃႈၼေႃႈ လႆႈၵူႈလွင်ႈၵူႈတၢင်း။ ႁဝ်းၶႃႈဢုပ်ႇလွင်ႈႁိူၼ်းတီႈမိူင်းထႆးၼႃႇ ဢၼ်လွင်ႈယူႇလွင်ႈသဝ်းၵူၼ်းမိူင်းထႆး လွင်ႈဝႆႈလွင်ႈသႃ လွင်ႈၼပ်ႉယမ် တႆးႁဝ်းၵေႃႈမိူၼ်တင်းထႆးၵူၺ်း။ ႁဵတ်းသင်လႄႈတႆးႁဝ်းလႆႈႁၢႆၵႂႃႇၼႆ ၵွပ်ႈပိူဝ်ႈဝႃႈမိူင်းတႆးႁဝ်းၼၼ်ႉ ဝၢႆးႁႄၸဝ်ႈႁေႃၶမ်းၵေႃႈဢမ်ႇမီး ဝၢႆးႁႄၸဝ်ႈၽႃႉၵေႃႈဢမ်ႇမီးၼႆ ဢၼ်လႆႈထုင်းၸၢမ်ႇၵေႃႈႁၢႆၵႂႃႇၼမ်ၼႃႇၶႃႈ ထုင်းၸၢမ်ႇၵေႃႈႁၢႆၵႂႃႇၼမ်ၼႃႇ။ ယွၼ်ႉဝႃႈသင်ၼႆ ယွၼ်ႉဝႃႈဝၢၼ်ႈမိူင်းၼႆႉလႆႈ ယူႇၸွမ်းႁူၺ်ႈၸွမ်းလွႆ ယူႇၸွမ်းသူၼ်ၸွမ်းၼႃး ယူႇၽၢတ်ႇၽၢတ်ႇၽႄၽႄၵၼ်ၸိူင်ႉၼႆလႄႈ လွင်ႈၾိင်ႈငႄႈၾိင်ႈထုင်းၼႆႉ ပေႃးမီးၵူၼ်းမီးတၢင်းႁူႉ တႅမ်ႈဝႆႉၼႂ်းပပ်ႉၼႆၵေႃႈတေမီးယူႇ။ ၵူၺ်းၵႃႈ ပပ်ႉလိၵ်ႈသမ်ႉ ပေႃးတႅမ်ႈဝႆႉပပ်ႉလဵဝ်ၵေႃႈမီးယူႇ ပပ်ႉလဵဝ်ၵူၺ်း ဢမ်ႇပေႃးမီးၵူၼ်းပိုၼ်ၽႄႈၼမ်လႄႈ ၵူၼ်းႁူႉၵႄႇၵႂႃႇ ၸိူင်ႉၼႆၼေႃႈ။ ၼႆႉပဵၼ်လွင်ႈတၢင်းပဵၼ်မႃး။ သင်ဝႃႈမီးၵူၼ်းပိုၼ်ၽႄႈၼမ်ၼမ်ၼႃႇ မၼ်းၵေႃႈၽႄႈၼမ်ၶႃႈ။ မိူင်းၼႆႉၼႆႉ ပေႃးဝႃႈတႅမ်ႈပပ်ႉ ပပ်ႉၼိုင်ႈယဝ်ႉၼႆႉ လုၵ်ႈယႃႇယဵပ်ႇၼႃႇ ၵႂႃႇလဵၼ်ႈပုၼ်ႉ ၵႂႃႇလဵၼ်ႈပုၼ်ႉ ၵႂႃႇလဵၼ်ႈထူဝ်းရသပ်း ႁႃႉ ไม่มีกางเกงใน တေမိူဝ်းႁႃႉ กางเกงในอยู่ที่บ้าน ၵမ်းၵႂႃႇမိူဝ်း ၵမ်းၵႂႃႇမိူဝ်း ၵမ်းၵႂႃႇမိူဝ်း။ ပေႃးဝႃႈႁဝ်းလႄႇလႃႇႁႂ်ႈလႆႈႁဵတ်းၸွမ်းပိူၼ်ႈၼႃႇ ႁဝ်းၵေႃႈတေမိူၼ်ပိူၼ်ႈလႆႈၼႃႇ မိူၼ်ပိူၼ်ႈလႆႈ ၶိုတ်းပိူၼ်ႈလႆႈ ၶိုၼ်ႈယႂ်ႇမႂ်ႇသုင်မိူၼ်ပိူၼ်ႈလႆႈ။ ပေႃးႁဝ်းဢမ်ႇလဵပ်ႈႁဵၼ်းၼႃႇ ႁဝ်းၵေႃႈၽိတ်းၽိတ်းထုၵ်ႇထုၵ်ႇ တေယူႇၵႂႃႇၸိူင်ႉၼႆၼႆၸိုင် ၵေႃႈၵူၼ်းႁဝ်းၼႆႉ ဢသၢၵ်ႈၵူၼ်းႁဝ်းၼႆႉ ယူႇၸွမ်းထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ သင်ဝႃႈယူႇမႅၼ်ႈမဵဝ်းမၼ်းပိူၼ်ႈၼႆၸိုင် မၼ်းတေလႆႈယူႇၵျေႃႇ ႁႅဝ်ၵေႃႈဢႃႇယုယိုၼ်းယၢဝ်း။ ၵူၺ်းၵႃႈ ပေႃးႁဝ်းယူႇဢမ်ႇမႅၼ်ႈမဵဝ်းၼႆ ဢသၢၵ်ႈႁဝ်းၵေႃႈတၢၼ်ႇယၢဝ်းၵေႃႈ မၼ်းၵေႃႈဢမ်ႇယၢဝ်းလႆႈၼႃႇ ဢမ်ႇယၢဝ်းလႆႈ တၢၼ်ႇယၢဝ်းၵေႃႈဢမ်ႇယၢဝ်းလႆႈ။ မၼ်းမိူၼ်ၸိူင်ႉႁိုဝ်ၼႆ မိူဝ်ႈၵႆႈဢွၼ်ႇၼႆႉၶႃႈ မိူဝ်ႈၵႆႈဢွၼ်ႇၼႆႉ သြႃႇႁဝ်းဝႃႈ မီးၵူၼ်းႁိူၼ်းႁိူၼ်းၼိုင်ႈၼႃႇ မီးၵူၼ်းႁိူၼ်းႁိူၼ်းၼိုင်ႈ ၵွပ်ႈပိူဝ်ႈဝႃႈဢမ်ႇႁူႉၸၵ်းလေႃးၵၼႃႇ ဢမ်ႇႁူႉၸၵ်းလေႃးၵ ပဵၼ်ၵူၼ်းမီးငိုၼ်းႁႅဝ်ၵေႃႈ မႃးသိုဝ်ႉတီႈၶႃႈဝႃႈ မႃးသိုဝ်ႉတီႈၼႃႇ မိူဝ်ႈၵႆႈၼႆႉၶႃႈၼႃႇ တိုၵ်ႉဢုပ်ႇၵၼ်ၼႆႉ ပဵၼ်ၵူၼ်းမီးငိုၼ်းႁႅဝ်ၵေႃႈ မႃးသိုဝ်ႉတီႈ ပေႃးသိုဝ်ႉတီႈၼႆႉ သမ်ႉသိုဝ်ႉၵႂၢင်ႈၼႃႇၶႃႈဝႃႈ ပေႃးသိုဝ်ႉၵႂၢင်ႈၼႆႁဝ်းသမ်ႉၶုတ်းၼွင် ၼႂ်းၼွင်ၼႆႉတေလဵင်ႉၵုင်ႈၼႃႇၶႃႈဝႃႈ ၼႂ်းၼွင်ၼႆႉတေလဵင်ႉပႃလဵင်ႉၵုင်ႈၼႃႇ တႃႇလွၵ်းတေလဵင်ႉပႃ တႃႇလွၵ်းတေလဵင်ႉၵုင်ႈၼႆႉ ႁဵတ်းဝႆႉသွင်လွၵ်း ၼမ်ႉၼႆႉသမ်ႉလိုၵ်ႉၼႃႇ ၼႃႇ ၼမ်ႉၼႆႉသမ်ႉလိုၵ်ႉၼႃႇ ၼမ်ႉလိုၵ်ႉၼႃႇ ဢဝ်ဝႃႈတေလဵင်ႉၵုင်ႈလဵင်ႉပႃၼႆႉ ပိူၼ်ႈႁဵတ်းလိုၵ်ႉၶႃႈၼႃႇ ၵေႃႈၼႆ ႁဵတ်းႁိူၼ်းယဝ်ႉၼႃႇ လုၵ်ႈဢွၼ်ႇၶဝ်သွင်ၵေႃႉ ၵေႃႉဢသၢၵ်ႈ 11 ၶူပ်ႇ ၵေႃႉလႆႈ 13 14 ဢႃႉၼႃႇ ပေႃႈမႄႈတေႁဵတ်းၵၢၼ်ၼႂ်းႁိူၼ်းၼႃႇ လွၼ်ႉၼႆႉသမ်ႉလၵ်ႉလူင်းလဵၼ်ႈၼမ်ႉၼႂ်းၼွင် လဵၼ်ႈၼႂ်းၼွင်ႁႂ်ႈလႆႈ တၢႆၵႂႃႇတင်းသွင်ၵေႃႉၼႂ်းၼွင်ၼႃႇ တၢႆၵႂႃႇတင်းသွင်ၵေႃႉ ၵွပ်ႈပိူဝ်ႈဝႃႈႁဵတ်းၼမ်ႉလိုၵ်ႉၼႃႇ ဝႆႉၼႃႈႁိူၼ်း ပေႃႈမႄႈသမ်ႉၼႅတ်ႈႁဵတ်းၵၢၼ်ႁဵတ်းငၢၼ်း လုၵ်ႈလၢင်းသမ်ႉလၵ်ႉၵႂႃႇလဵၼ်ႈၼမ်ႉ တၢႆပႅတ်ႈတင်းသွင်ၵေႃႉၼႃႇ ႁႅဝ်ၵေႃႈ ၶဝ်ၵေႃႈဝႃႈ ဢိူဝ်ႈ လွၼ်ႉၼႆႉ ဢမ်ႇတၼ်းမီးၽႂ်တူၺ်းလႄႈ မၼ်းတၢႆၵႂႃႇယူႇၼႆ ၶဝ်ၵေႃႈဢမ်ႇပႆႇတူၵ်းၸႂ်ၶႃႈ။ လွၼ်ႉတၢႆသွင်ၵေႃႉၼႆႉ ဢမ်ႇပႆႇတူၵ်းၸႂ်ၵႃႈ။ ပေႃးယူႇယူႇသမ်ႉၼႃႇ ၶဝ်လဵင်ႉၵုင်ႈဢဝ်ၼႆ လုၵ်ႈၶူၺ်ၶဝ်ၸိူဝ်းၼႆႉ သမ်ႉဢဝ်ဢႃႁၢၼ်ၵုင်ႈၼႆႉၵႂႃႇလဵင်ႉ သမ်ႉၵႂႃႇပလၢတ်ႈလူင်းၼႂ်းၼွင်သင် သမ်ႉတၢႆထႅင်ႈၵေႃႉၶႃႈ တၢႆသၢမ်ၵေႃႉၶႃႈ ၼွင်လုၵ်ႈလဵဝ်ၶႃႈၼႃႇ။ ၼႆၶႃႈ ၵမ်းၼႆႉသမ်ႉ ၶဝ်တူၵ်းၸႂ် ၵမ်းၼႆႉ ၵေႃႈၶဝ်တူၵ်းၸႂ်ၼႆႉ ၵူၼ်းတၢႆသၢမ်ၵေႃႉ တူၵ်းၸႂ် သမ်ႉၸင်ႇၵွႆႈဝႃႈ ႁဝ်းႁဵတ်းၼႆ မၼ်းမႅၼ်ႈယူႇ ႁဝ်းႁဵတ်းၼႆ မၼ်းမႅၼ်ႈမဵဝ်းမၼ်းယူႇ။ ၶဝ်ၵႂႃႇၸူးသြႃႇမႃးတူၺ်း ၵႂႃႇၸူးသြႃႇမႃးတူၺ်း မႃးတူၺ်းပၼ်ႁိူၼ်းႁဝ်းၶႃႈလူး လုၵ်ႈတၢႆသွင်ၵေႃႉ လုၵ်ႈၶူၺ်တၢႆထႅင်ႈၵေႃႉ သၢမ်ၵေႃႉ ၼႂ်းၼမ်ႉၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇၼႃႇ။ ၵမ်းၼႆႉ ပေႃးၵေႃႉၼၼ်ႉမႃးတူၺ်းပၼ်ႁိူၼ်းၶဝ်ၼႆၸိုင် ၶဝ်ႁဵတ်းၽိတ်းၶႃႈ ၶဝ်ႁဵတ်းၽိတ်း ၽိတ်းၸိူင်ႉႁိုဝ်ၶႃႈၼႃႇ။ မီးမွၵ်ႇမဵဝ်းၼိုင်ႈ မွၵ်ႇတူၼ်ႈမၼ်းၼႆႉ ပီးပီးၼႃႇ တူၼ်ႈမၼ်းၼႆႉ ပီးပီး ပီးလီၼႃႇ တူၼ်ႈမၼ်းၼႆႉ ပီးပီး ပေႃးၽိတ်းပၵတိဢႃႉ တူၼ်ႈမၼ်းၼႆႉ မွၵ်ႇမၼ်းပဵၼ်သီလႅင်ၼႃႇ ဢမ်ႇလီၽုၵ်ႇလႃးလႃး ဢမ်ႇလီၽုၵ်ႇလႃးလႃး။ မၼ်းပဵၼ်မွၵ်ႇၽီၶႃႈဝႃႈ။ ပေႃးၵၢင်ၶိုၼ်းၼႆႉ ၽီၼႆႉတေမႃးၸူးမွၵ်ႇၼၼ်ႉ၊ ၽီၼႆႉမီးၵႃႈလႂ်ၵေႃႈမႃး။ ပေႃးဝႃႈမွၵ်ႇၼႆႉၵီႈၼႆႉ ၵႃႈပဵၼ်ၽီၼႆႉမႃးၼႃႇ။ ၽီယူႇတီႈၵျွင်းၵေႃႈလီ၊ ၽီယူႇတီႈပႃႇႁဵဝ်ႈၵေႃႈလီ၊ ၽီတၢႆၸွမ်းထိူၼ်ႇၸွမ်းၶိူဝ်းၵေႃႈလီ၊ ပေႃးမွၵ်ႇၼႆႉၵီႈၼႆႉမႃး ၶဝ်ဝႃႈမၼ်းၽီ။ မွၵ်ႇၼႆႉပဵၼ်မွၵ်ႇဢၼ်ႁဵတ်းႁႂ်ႈၽီၶဝ်ႈႁိူၼ်းၼႃႇ။ ၶဝ်ၵေႃႈဝႃႈ မွၵ်ႇၼႆႉပိူၼ်ႈတေၽုၵ်ႇတီႈႁိူၼ်း။ သြႃႇၼႆႉမႃးတၵ်ႉ ၶဝ်မႃးႁူႉလဵဝ် ၶဝ်ၵေႃႈဝႃႈ ဢိူဝ်ႈ မွၵ်ႇၼႆႉပိူၼ်ႈၽုၵ်ႇတႄႉ။ ၼႂ်းမိူင်းထႆးၼႆႉ မီးသွင်မဵဝ်းၼႃႇ ပိူၼ်ႈၽုၵ်ႇၼႃႇ၊ မွၵ်ႇဢၼ်တီႈပိူၼ်ႈၽုၵ်ႇ မွၵ်ႇမီးၽီ။ ပေႃးၽုၵ်ႇၵေႃႈ ၽီၶဝ်ႈႁိူၼ်း။ ၼႂ်းမိူင်းထႆးၼႆႉ မီးမွၵ်ႇသွင်မဵဝ်း ၵမ်ႈၽွင်ႈ။ လုင်းသြႃႇဝူၼ်ႉႁၼ်မႅၼ်ႈ ၵႂၢမ်းတႆးဢၼ်ၼိုင်ႈၼႃႇ၊ ၵႂၢမ်းတႆးဢၼ်ၼႆႉၼႆႉ ပီႈၼွင်ႉတႆးႁဝ်းၵေႃႈ ဢမ်ႇၽုၵ်ႇၶႃႈ။ ၵူၺ်းၵႃႈ ၼႂ်းထိူၼ်ႇၼႆႉ လိူင်ႇၼႃႇ မိူဝ်ႈၶႃႈၵေႃႉလဵၵ်ႉၼႆႉ ၶႃႈၵေႃႈယၢမ်ႈၵႂႃႇၽၼ်းတူၼ်ႈမၼ်း ယၢမ်ႈၵႂႃႇဢဝ်မွၵ်ႇမၼ်းၼႃႇ။ ၵူၺ်းၵႃႈ ပေႃႈမႄႈၶဝ်ဝႃႈ ဢိူဝ်ႈ မွၵ်ႇမၼ်းၼႆႉ ပိူၼ်ႈဢဝ်မႃးႁိူၼ်းတူၵ်းဢိူဝ်ႈ ၼႃႇ ပိူၼ်ႈဢဝ်မႃးႁိူၼ်း မွၵ်ႇႁၢင်ႈလီၼႃႇ။ တီႈဝၢၼ်ႈၶႃႈယူႇၼႆႉ ၼမ်ၼႃႇ ဝႃႈႁိုဝ်ၼႆ မွၵ်ႇဢၼ်ၼႆႉ ပိူၼ်ႈတိုၼ်းၽုၵ်ႇ မွၵ်ႇဢၼ်ၼႆႉၵေႃႈ တႆးၵေႃႈဢမ်ႇၽုၵ်ႇ။ မီးၵႂၢမ်းပုၵ်ႈၼိုင်ႈၼႆဝႃႈ ပိူၼ်ႈၵႂႃႇထၢမ်ၵူၼ်းထဝ်ႈဝႃႈ ၼၢင်းယိင်းၼႆႉ မိူင်းၵႂႃႇ ပၵ်းမွၵ်ႇမူဝ် သဵင်ၶူဝ် ၼၼ်ႈၸွမ်းတၢင်းၼႆဝႃႈ။ ပေႃးပၵ်းမွၵ်ႇမူဝ်တႄႉ ႁႂ်ႈဝႃႈလီဝႃႈ။ ၽိူဝ်ႇမႃး ပၵ်းမွၵ်ႇမႂ်ႇ လိူတ်ႈလႅင်လႆၸွမ်းတၢင်းၼႆၶႃႈ။ ပေႃးမွၵ်ႇမႂ်ႇၼႆႉၵေႃႈ ပိူၼ်ႈတေၽုၵ်ႇတီႈႁိူၼ်း၊ ပေႃးၽုၵ်ႇတီႈႁိူၼ်းၼႆႉၵေႃႈ ပဵၼ်မဵဝ်းဢမ်ႇလီဝႃႈ ပဵၼ်ဢမင်ႇၵလႃႇ။ မွၵ်ႇမႂ်ႇၼႆႉ မၼ်းလႅင် တူၼ်ႈမၼ်းၶူၼ် မွၵ်ႇမၼ်းလႅင်ၼႃႇ ပူၼ်ႉႁူဝ်ဢႃႈ။ မိူဝ်ႈၶႃႈၵေႃႈလဵၵ်ႉ ၶႃႈယင်းယၢမ်ႈၵႂႃႇၽၼ်းတူၼ်ႈႁေၵေႃႈ ဢဝ်မွၵ်ႇမႃးၼႄမႅဝ်း။ မႅဝ်းဝႃႈ ဢူဝ်း ပိူၼ်ႈဢဝ်မႅဝ်းၼႆႉ ပိူၼ်ႈဢဝ် လူၵေႃႈပိူၼ်ႈလူ ၽုၵ်ႇၵေႃႈပိူၼ်ႈၽုၵ်ႇ ပိူၼ်ႈဢဝ်မႃးႁိူၼ်းမႅဝ်းၼႆႉၼႃႇ။ ၶဝ်ၵေႃႈၶိုၼ်းဢဝ်ၵေႃႈပႅတ်ႈပူၼ်ႉသူၼ်ပုၼ်ႉ။ ၶဝ်ယဝ်ႉဝႃႈ မွၵ်ႇႁၢင်ႈၼႆ ပႆႇႁၢင်ႈလီၼႆႉ မွၵ်ႇလႅင် ပိူၼ်ႈႁွင်ႉဝႃႈ မွၵ်ႇမႂ်ႇၼႃႇ။ ဢၼ်ၼႆႉ တႆးၶဝ်လူဝ်ႇသတိၼႃႇ။ ဢၼ်ၼႆႉ ယႃႇၽုၵ်ႇလႃးလႃးၼႃႇ မွၵ်ႇမႂ်ႇ။ ၵမ်းၼႆႉသမ်ႉ ဢၼ်တီႈမိူင်းထႆးၼႆႉ မီးသွင်မဵဝ်း ပိူၼ်ႈလီၽုၵ်ႇၸွမ်းႁိူၼ်း။ ပေႃးၽုၵ်ႇၼႆ ၽီမႃးၼႃႇ ၽီမႃး။ ပေႃးၽုၵ်ႇၼႆ ၽီမႃး ၽီမႃးႁႃႁိူၼ်း မီးသွင်မဵဝ်း။ ၵႂၢမ်းတႆးတႄႉ ဢမ်ႇမီးမွၵ်ႇမႂ်ႇၼႆႉ တႄႇဝႃႈ မိူင်းထႆးၼႆႉ တူၼ်ႈၼႆႉ တူၼ်ႈပီးၽိတ်းပၵတိၶႃႈ။ ပီးမၼ်းၸႃႉပီးယူဝ်းယူဝ်းၼႃႇ မၼ်းပီးသမ်ႉပေႃး ပဵၼ်မိူၼ်ၸိူင်ႉၶႆ ပဵၼ်ၶႆပဵၼ်မၼ်းဢွၵ်ႇမႃးၼႃႇ။ ပိူၼ်ႈၽုၵ်ႇသွင်မဵဝ်းၼႆႉ သြႃႇၵေႃႉၼၼ်ႉ မႃးတၵ်ႉဝႃႈ ဢိူဝ်ႈ သူၽုၵ်ႇၼႆႉလႄႈ ၽီၶဝ်ႈႁိူၼ်းသူ ဢိူဝ်ႈ။ ၶဝ်ၵေႃႈဝႃႈ ၸႂ်ႈယူႇ ႁဝ်းၼႆႉ ၼွၼ်း တေႃႇလပ်းၶႃႈ မႃးယူႇၵႃႈၼႆႈၼႆႉ မိူဝ်ႈႁဝ်းမႃးယူႇၵႃႈၼႆႈတႄႉ ႁဝ်းငိုၼ်းၼႆႉ ၶိုၼ်ႈဢဝ် ၶိုၼ်ႈဢဝ် တင်ႈတႄႇမႃးယူႇၵႃႈၼႆႈ သိုဝ်ႉႁိူၼ်းႁေ ႁဵတ်းႁိူၼ်းႁေၼႆႉ လူင်း လုၵ်ႈၵေႃႈတၢႆ ငိုၼ်းၶမ်းၵေႃႈလူင်း ဢုၵ်ႉၸႃႇပေႇတေႇၵေႃႈလူင်း ပဵၼ်ၸိူင်ႉၼႆၶႃႈဢေႃႈ ၼႆၵေႃႈ ၸူးသြႃႇမႃးတူၺ်းၶဝ်။ ၵမ်းၼႆႉၵမ်း သြႃႇၼၼ်ႉထႅင်ႈ ၶဝ်ႈမိူဝ်းၼႂ်းႁိူၼ်းၶဝ်ၼႃႇ။ ပေႃးၶဝ်ႈမိူဝ်းၼႂ်းႁိူၼ်းၶဝ်ၼႆႉ သမ်ႉၽိတ်းထႅင်ႈတီႈလႂ်ၼႆၼႆႉ ႁိူၼ်းၼႆႉ ပိူၼ်ႈႁဵတ်းဝႆႉၼႆႉ ႁိူၼ်းၼႆႉ တႄႉတႄႉၼႆႉ ႁိူၼ်းၼႆႉ ၸၢၼ်းၼႆႉ ပိူၼ်ႈမီးတၢင်းၼႃႈႁိူၼ်းၼႆႉၶႃႈ။ ႁိူၼ်းၼႆႉ ပၵတိၼႆႉ ႁိူၼ်းၼႆႉ မီးၸၢၼ်းၼႆႉ မီးတၢင်းၼႃႈၵူၺ်းၶႃႈၼႃႇ။ ၸၢၼ်းၼႆႉ ပိူၼ်ႈမီးတၢင်းၼႃႈႁိူၼ်းၵူၺ်း။ ၸၢၼ်းဢၼ်ဝႃႈၼၼ်ႉ တီႈၼင်ႈဢွမ်ႇလႅတ်ႇ ၼင်ႈၵိၼ်ၶဝ်ႈ ၼင်ႈႁဵတ်းသင်ဢႃႈ ပိူၼ်ႈႁွင်ႉၸၢၼ်း။ ၵႂၢမ်းတႆးဝႃႈၸၢၼ်း။ ၸၢၼ်းၼႆႉ မၼ်းယူႇၼႃႈႁိူၼ်းၵူၺ်းၶႃႈ။ ၶဝ်သမ်ႉမႃးႁဵတ်းၸၢၼ်းလင်ႁိူၼ်းၶႃႈ။ ၶဝ်ႁဵတ်းၵူၺ်းၶဝ်ၶႃႈ ႁဵတ်းၸၢၼ်းတၢင်းလင်ႁိူၼ်းၶႃႈ။ ၵၢင်ႁၢင်ႈ ႁဵတ်းၸၢၼ်းယၢဝ်းလူင်းၵႂႃႇတၢင်းလင်ႁိူၼ်းၶႃႈ။ သြႃႇၵေႃႉၼၼ်ႉဝႃႈ ၼႄႉ သူႁဵတ်းၼႆႉၽိတ်းၼႆႉ ၸၢၼ်းတၢင်းလင်ႁိူၼ်းၼႆႉ ပဵၼ်တီႈႁဵတ်း တၵ်ႉပၼ်ၶဝ်ၸိူင်ႉၼႆ ပဵၼ်တီႈႁဵတ်း။ ၽိတ်းၼိုင်ႈ တူၼ်ႈမွၵ်ႇ၊ ၽိတ်းသွင် မႃးႁဵတ်းၸၢၼ်းတၢင်းလင်ႁိူၼ်း။ ၸၢၼ်းၼႆႉ ၸၢၼ်းဢၼ်ဝႃႈ ၵႂၢမ်းတႆးႁွင်ႉၸၢၼ်းၼႃႇ မၼ်းတေလိူဝ်ဢွၵ်ႇၵႂႃႇတီႈၼႃႈႁိူၼ်းႁဝ်းၼၼ်ႉ။ မိူင်းႁဝ်းတႄႉ ႁူႉၵူႈၵေႃႉဝႃႈ ၸၢၼ်းၼႆႉၼႃႇ။ တႄႇမၢင်တီႈမၢင်တွၼ်ႈ ပေႃးဢမ်ႇႁူႉၼႆၵေႃႈ ထူဝ်းမႃးထၢမ်ၶႃႈလႄႈ ၶႃႈတေသပ်းလႅင်းၼႄ သၢင်ႈလၢင်းၼႄ သပ်းလႅင်းၼႄ ၸၢၼ်းဢၼ်ဝႃႈၼၼ်ႉ။ ပေႃးႁဵတ်းၸၢၼ်းၼႆႉ မၼ်းလူဝ်ႇမီးတၢင်းၼႃႈႁိူၼ်းၵူၺ်း၊ ပေႃးမီးတၢင်းလင်ႁိူၼ်းၼႆႉ ၶိူၵ်ႈၵူၼ်းထိုင်တၢႆ။ ယဝ်ႉၵေႃႈၼႃႇ ဢၼ်ၼႆႉ ၽိတ်းၼိုင်ႈ တူၼ်ႈမွၵ်ႇ၊ ၽိတ်းသွင် ႁဵတ်းၸၢၼ်း၊ ၽိတ်းသၢမ်သမ်ႉၼႃႇ ၽိတ်းသၢမ် ပေႃးၶဝ်မႃးယူႇႁိူၼ်းလင်ၼႆႉၼႃႇ မိူဝ်ႈၶဝ်မႃးယူႇမႂ်ႇၼႆႉ မိူဝ်ႈၶဝ်မႃးယူႇမႂ်ႇၼႆႉ ၶဝ်ၵႂႃႇၸီႉၼႄ ၶဝ်ၵႂႃႇၸီႉၼႄ ၼႆႉ ဢၼ်လုၵ်ႈဢွၼ်ႇဢၼ်တၢႆၼႆႉ ၼွၼ်းၵႃႈၼႆႉ၊ လႄႈ လုၵ်ႈၶူၺ်ဢၼ်တၢႆၼႆႉ ၼွၼ်းၵႃႈၼႆႉ ၶဝ်ၵႂႃႇၸီႉၼႄ။ ၵူႇတိုၵ်ႉမီးၶႃႈ ၵူႇဢၼ်ဝႃႈၼၼ်ႉ တီႈၼွၼ်းမၼ်းၼႃႇ ၵူႇၼွၼ်းတိုၵ်ႉမီး။ လုင်းသြႃႇဝႃႈ ၼွၼ်းၸိူင်ႉၼႆႁႃႉၼႆ။ ဢိူဝ်ႈ ၼွၼ်းၸိူင်ႉၼႆၶႃႈ။ ဢိူဝ်ႈ ၼွၼ်းၸိူင်ႉၼႆၼႆႉ ၽိတ်းဢိူဝ်ႈ။ ၼွၼ်းၽိတ်းၸိူင်ႉႁိုဝ်ၶႃႈလႃႇၼႆ။ ၵေႃႈဢဝ်တိၼ်ဢွၵ်ႇၼႃႈႁိူၼ်းၼႆၼႆႉ ဢဝ်တိၼ်ဢွၵ်ႇၽၵ်းတူႁိူၼ်းၼႆႉ ပိူၼ်ႈႁွင်ႉၼွၼ်းၵူၼ်းတၢႆဢိူဝ်ႈၼႆ ႁႃႉ ၼႆ ၸင်ႇၵွႆႈႁူႉ ၼႆၶႃႈ။ ဢၼ်ၼႆႉပဵၼ်လွင်ႈႁၼ်တႄႉလႄႈ တေႃႇတႆႇၶႆႈၼႄၵၼ်ဝႃႈ ဢၼ်သထေး ႁဵတ်းႁိူၼ်းၽိတ်း ႁႄႉလႄႈ လူမ်ႉမူတ်းၼမ်တႄႉတႄႉဝႃႈဝႃႈၼႃႇ။ ယဝ်ႉၵေႃႈ မီးထႅင်ႈၵေႃႉ ပဵၼ်သြႃႇမႃႉၼႃႇ ပဵၼ်သြႃႇမႃႉ သြႃႇမႃႉႁူင်းယႃ ငိုၼ်းလိူၼ်ၶဝ်ၵေႃႈလႆႈၼမ်ၼႃႇ သြႃႇမႃႉၼႆႉ။ မၼ်းဝႃႈ တင်ႈတႄႇၶႃႈႁဵၼ်းၸူပ်းမႃးၵေႃႈ ၶႃႈၵေႃႈလႆႈပဵၼ်မေႃ ပဵၼ်သြႃႇမႃႉမႃး။ ႁေၵေႃႈ ၶႃႈဢမ်ႇတူၺ်းတူဝ်ၶႃႈ ဢၶိင်ႇတူၺ်းတူဝ်ၶႃႈတႄႉ ဢမ်ႇမီး၊ ၶႃႈတူၺ်းၵူၼ်းပဵၼ်ၵေႃႈ ၶႃႈတူၺ်းပၼ်ပိူၼ်ႈလီၼႃႇ၊ ၶႃႈႁဵတ်းၸွမ်းၼႃႈတီႈၶႃႈၼႃႇ။ ၶႃႈႁဵတ်းမႃး ပီယၢဝ်းၶၢဝ်းႁိုင်ယဝ်ႉၶႃႈ။ ၵူၺ်းၵႃႈ တေႃႈလဵဝ်ၼႆႉ ၶူဝ်ၵေႃႈ ဢမ်ႇၵႂႃႇလႆႈ၊ လႄႈၵေႃႈ တူဝ်မၼ်းၵေႃႈ ယေႃးၵႃႇၼမ်ၼႃႇယဝ်ႉၼႆဝႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆ၊ တင်းတင်းတီႈ ဢသၢၵ်ႈၶႃႈၼႆႉ ဢမ်ႇယႂ်ႇၼႆဝႃႈ၊ ဢသၢၵ်ႈၶႃႈၼႆႉ ဢမ်ႇပႆႇယႂ်ႇ၊ တိုၵ်ႉမီး 50 ၵူၺ်း၊ ဢသၢၵ်ႈဢမ်ႇပႆႇယႂ်ႇၶႃႈ။ ၽူဝ်ၵေႃႈ ဢမ်ႇပႆႇထဝ်ႈ၊ မေးၵေႃႈ ဢမ်ႇပႆႇထဝ်ႈ၊ ႁဵတ်းသင်လႄႈ ပဵၼ်ၼႆလႃႇ။ မိူဝ်ႈလဵဝ်ၼႆႉ ၶႃႈဢမ်ႇၵႂႃႇႁဵတ်းၵၢၼ်ယဝ်ႉ၊ သြႃႇမႃႉၵေႃႈ ၶႃႈဢမ်ႇၵႂႃႇႁဵတ်းယဝ်ႉ၊ ၶႃႈလႆႈလႃးၵၢၼ်ဢွၵ်ႇသေ ယူႇတီႈႁိူၼ်း၊ ၽူဝ်ၵေႃႈ ဢမ်ႇၵႂႃႇလႂ်လႆႈ၊ ႁဵတ်းၸိူင်ႉၼႆ ၸင်ႇလႆႈႁွင်ႉသြႃႇမႃးတူၺ်းၼႃႇ၊ ႁွင်ႉသြႃႇဢၼ်တူၺ်းႁိူၼ်းၼႆႉ မႃးတူၺ်းပၼ်၊ ႁွင်ႉသြႃႇမႃးတူၺ်းပၼ်ႁိူၼ်းၶဝ်။ မၼ်းဝႃႈ ၶႃႈႁဵတ်းၸွမ်းၼႃႈတီႈၶႃႈ တဵမ်ထူၼ်ႈၼႃႇ၊ ႁဵတ်းသင်လႄႈ ၶႃႈႁဵတ်းလီၵျႃႉၸႅင်ႈႁႅင်းလႄႈ တူဝ်ၶႃႈၵေႃႈပဵၼ် ၽူဝ်ၶႃႈၵေႃႈပဵၼ်လႃႇ။ ၵမ်းၼႆႉ ဢၼ်ၼႆႉၵေႃႈ သြႃႇၼႆႉ မႃးတူၺ်းပၼ်ႁိူၼ်းၶဝ်ၼႃႇ၊ သြႃႇၼႆႉ မႃးတူၺ်းပၼ်ႁိူၼ်းၶဝ်ဢႃႈ၊ ၽူဝ်ၶဝ်ပဵၼ်ၼႃႇ၊ ၽူဝ်ၶဝ်ပဵၼ် ယွၼ်ႉဝႃႈ သိုဝ်ႈတီႈၼွၼ်းၶဝ်ၼႆႉ မီးၾႆးၶႃႈ။ ႁိူၼ်းၶဝ်ၼႆႉ သမ်ႉႁဵတ်းပဵၼ်လုမ် ပဵၼ်လုၵ်းဝႆႉယဝ်ႉၵေႃႈ ဢဝ်ၾႆးသႂ်ႇ၊ ဢဝ်ၾႆးသႂ်ႇယဝ်ႉ ထွင်ႇလူင်းမႃးသႂ်ႇ သိုဝ်ႈၽူဝ်မၼ်းၼွၼ်းလီလီၶႃႈၼႃႇ။ ၸင်ႇလႆႈၽူဝ်မၼ်းၼႆႉ ပဵၼ်လုၵ်ႉလႆႈၶႃႈ။ တေႃႈလဵဝ်ၼႆႉ မၼ်းလုၵ်ႉလႆႈ လႆႈပဵၼ်မႃးၵႃႈႁိုဝ်ၼႆ ပဵၼ်မႃးပဵၼ် 6 လိူၼ် တေႃႈၼႆႉ ဢမ်ႇၵႂႃႇလႂ်လႆႈၼႃႇ။ တႄႇပဵၼ် တိူဝ်ႉပဵၼ်မႃးလႆႈပဵၼ်ပီဢႃႈ၊ တႄႇဝႃႈ မၼ်းတေဢမ်ႇၵႂႃႇလႂ်လႆႈ 6 လိူၼ်ယဝ်ႉ။ ၾႆးၼႆႉ သိုဝ်ႈလူင်းမႃးသႂ်ႇတီႈတူဝ်ၽူဝ်ၼွၼ်းၵမ်းလဵဝ်ၼႃႇ၊ သိုဝ်ႈတူဝ်မၼ်းၼွၼ်းၵမ်းလဵဝ်။ ယဝ်ႉၵေႃႈ ဢႄးသမ်ႉဝႆႉႁူဝ်တီႈၼွၼ်းၼႃႇ၊ ဢႄးသမ်ႉဝႆႉႁူဝ်တီႈၼွၼ်း၊ ထီႇဝီႇ သမ်ႉဝႆႉတိၼ်တီႈၼွၼ်းၼႃႇ၊ ထီႇဝီႇ သမ်ႉဝႆႉတိၼ်တီႈၼွၼ်း။ ဢၼ်ၼႆႉၵေႃႈ ပဵၼ်ယေႃးၵႃႇတိၵ်းတိၵ်း။ သြႃႇၵေႃႉၼၼ်ႉ ၸင်ႇဝႃႈ တိၼ်တီႈၼွၼ်း ဝႆႉထီႇဝီႇၵေႃႈ ပဵၼ်ယေႃးၵႃႇ၊ ႁူဝ်တီႈၼွၼ်း ဝႆႉထီႇဝီႇၵေႃႈ ပဵၼ်ယေႃးၵႃႇ၊ တိၼ်တီႈၼွၼ်း ႁူဝ်တီႈၼွၼ်းၼႆႉ ဝႆႉထီႇဝီႇ ဝႆႉဢႄး ပဵၼ်ယေႃးၵႃႇတိၵ်းတိၵ်း။ ပေႃးသူဢမ်ႇၶႂ်ႈပဵၼ်ယေႃးၵႃႇၼႆ ထီႇဝီႇ လႄႈ ဢႄးၼႆႉ ဢဝ်ၶၢႆႉဝႆႉတၢင်းၶၢင်ႈၼႃႇ၊ ၶၢႆႉဝႆႉတၢင်းၶၢင်ႈၼႃႇ။ ပေႃးသူဢဝ်ဝႆႉတၢင်းၶၢင်ႈယဝ်ႉ ၵၢင်ၽႃႈၵၢင်ယုင်းႁေၼွၼ်းလႄႈၼႃႇ တေၶိုၼ်းႁၢႆၶိုၼ်းၵူၺ်း။ သြႃႇၵေႃႉၼၼ်ႉ ၸႂ်ႉဢဝ် ပိူၼ်ႈဢဝ်ၾႆးၼႆႉပႅတ်ႈႁေၼႃႇ၊ ဢဝ်ၾႆးပႅတ်ႈႁေ ၶၢႆႉထီႇဝီႇၵႂႃႇဝႆႉတၢင်းၶၢင်ႈ ၶၢႆႉဢႄးၵႂႃႇဝႆႉတၢင်းၶၢင်ႈ ႁဵတ်းၼႆႁေယူႇၶိုၼ်းၶႃႈ ၼႃႇၶႃႈ။ ပေႃးဝႃႈ လီၵူဝ်ၼႃႇႁႃႉ ၽႆးၼႆႉၼႆႉ လီၵူဝ်ၶႃႈ ၽႆးၼႆႉ လီၵူဝ်ၵႄႈ။ ယဝ်ႉ ပေႃးပဵၼ်ဢၼ်မီးၽႆးၼႆႉ လီၵူဝ်ၵူႈမဵဝ်းၼႃႇ။ ပၵ်းၽႆးယူႇၸပ်းၵူႈတီႈၼွၼ်းၵေႃႈ ၵူၼ်းယူႇဢမ်ႇလီၼႃႇ။ ပၵ်းၽႆး ပေႃးယူႇၸပ်းၵူႈတီႈၼွၼ်းၵေႃႈ ၵူၼ်းယူႇဢမ်ႇလီ ပဵၼ်လႄႈ ပေႃးႁိုင်မႃးပဵၼ်။ ဢႄးယူႇႁူဝ်တီႈၼွၼ်း ယူႇတိၼ်တီႈၼွၼ်းၵေႃႈပဵၼ်။ ထီႇဝီႇ ယူႇႁူဝ်တီႈၼွၼ်း ယူႇတိၼ်တီႈၼွၼ်း ပေႃးႁိုင်မႃးၵေႃႈပဵၼ်ယေႃးၵႃႇ။ မိူဝ်ႈဢမ်ႇပႆႇပဵၼ်ၼႃႇ ပေႃးၽႂ်မီးဝႆႉၼႆၵေႃႈ ႁႂ်ႈၶၢႆႉၵႂႃႇဝႆႉတၢင်းၶၢင်ႈ၊ ထီႇဝီႇၵေႃႈဝႆႉတၢင်းၶၢင်ႈ၊ ဢႄးၵေႃႈဝႆႉတၢင်းၶၢင်ႈၼႃႇ။ ယႃႇပေဝႆႉႁူဝ်တီႈၼွၼ်း လႄႈ ယႃႇပေဝႆႉတိၼ်တီႈၼွၼ်းလႃးလႃးၼႃႇ။ ယဝ်ႉၵေႃႈ ပၵ်းၽႆး ပေႃးမၼ်းၸပ်းတီႈၼွၼ်းၼႆၵေႃႈ ႁႂ်ႈၶၢႆႉၼႃႇ။ ၵွပ်ႈဝႃႈ မၼ်းမီးႁႅင်းၽႆး ႁဵတ်းႁႂ်ႈပဵၼ်ယေႃးၵႃႇၼႃႇ။ ပေႃးမီးပၵ်းၽႆး ယႃႇပေဝႆႉၸပ်းတီႈၼွၼ်း။ ယဝ်ႉၵေႃႈ ၽူင်းၼႃႇ ၽူင်းၼႆႉ ပေႃးၼွၼ်း ဢဝ်ဝႆႉႁၢင်ႇႁၢင်ႇၼႃႇ။ ၽူင်းၼႆႉ ႁဵတ်းသင်လႄႈ ပဵၼ်ယေႃးၵႃႇ၊ မၼ်းမီးဝၢႆႇၾၢႆႇ မၼ်းမီးၶိုၼ်ႈမႄႈလဵၵ်းၶႃႈ၊ မၼ်းမီးၶိုၼ်ႈမႄႈလဵၵ်း မၼ်းမီးတႃႇသေႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈဢဝ်ဝႆႉၵႆၵႆတီႈၼွၼ်းၶႃႈ။ ပေႃးႁဝ်းၼွၼ်းၼႃႇ ပေႃးႁဝ်းၼွၼ်းၵေႃႈ ၽူင်းႁဝ်းၼႆႉ ဢဝ်ဝႆႉၵႆၵႆၼႃႇ၊ ယႃႇပေဢဝ်ဝႆႉၸပ်းမွၼ်ႁူဝ် ယႃႇပေဢဝ်ဝႆႉၸပ်းတူဝ်လႃးလႃးၼႃႇ။ ဢၼ်ၼႆႉၵေႃႈ မီးၵူၼ်းပဵၼ်တၢင်းပဵၼ်ယွၼ်ႉမၼ်းၶႃႈ ၽူင်းၼႆႉၵေႃႈ ပေႃးႁဝ်းၼွၼ်းၵေႃႈ ဢဝ်ဝႆႉၵႆၵႆၼႃႇ ဝႆႉၵႆၵႆ ယႃႇပေဝႆႉၸပ်းတူဝ်လႃးလႃး။ ဢၼ်ၼႆႉၵေႃႈ ပေႃးမၢင်ၵေႃႉၶဝ်ၵေႃႈ ပိၵ်ႉၶိူင်ႈႁႂ်ႈဝႆႉၼႃႇ၊ တႄႇဝႃႈ ပေႃးဝႃႈဢမ်ႇၶႂ်ႈပိၵ်ႉ ယူႇယူႇပိူၼ်ႈထူဝ်းမႃး ပေႃးမီးဢယေးယႂ်ႇပေႃႇမႃး ပိူၼ်ႈတေလႆႈထူဝ်းႁႃၼႆၵေႃႈ ဢဝ်ဝႆႉၵႆၵႆၼႃႇ၊ ဝႆႉႁႂ်ႈယၢၼ်ႁေမွၵ်ႈ ဝႃးပၢႆၼႆၶႃႈၼႃႇ၊ ဝႆႉၵႆၵႆ ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉလွင်ႈၵပ်းၵၢႆႇလူၺ်ႈၽႆးၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈၼေႃႈ၊ ထႅင်ႈၶေႃႈၼိုင်ႈ ၸဵပ်းတူဝ်ၸဵပ်းၶိင်း ပဵၼ်ႁူဝ်ဢူးယဵၼ်း ၸဵပ်းတူဝ်သေဢမ်ႇၵႃး သၼ်လင်ၶိုၼ်ႈ ပဵၼ်ယေႃးၵႃႇယူႇတႃႇသေႇၼႆ။ ဢၼ်ၼႆႉယွၼ်ႉဝႃႈ ႁိူၼ်းႁူဝ်ႈၶႃႈၼႃႇ၊ ယွၼ်ႉဝႃႈႁိူၼ်းႁူဝ်ႈ။ ပေႃးႁိူၼ်းႁူဝ်ႈၼႆႉ ႁိူၼ်းဢၼ်မီးတိူမ်းမၼ်းၼႆႉ ႁိူၼ်းဢၼ်မီးတိူမ်းမၼ်းၼႆႉ ပေႃးသႂ်ႇတိူမ်းၼႆၼႆႉ ပေႃးဝႃႈၼမ်ႉႁူဝ်ႈလူင်းမႃးၼႆၼႆႉ တေပဵၼ်ၵႂၢၵ်ႈဝႆႉၶႃႈ၊ တေပဵၼ်ၵႂၢၵ်ႈဝႆႉၼႃႇ။ ပွင်ႇဝႃႈႁိူၼ်းၼႆႉႁူဝ်ႈယဝ်ႉဢႃႈ၊ ပေႃးႁူဝ်ႈၼႆ ၼမ်ႉၽူၼ်ၼႆႉ တေလူင်းမႃးဢိူင်ႇ၊ ပေႃးႁႅင်ႈယဝ်ႉၼႆ တေႁၼ်ႁွႆးၵႂၢၵ်ႈဝႆႉၶႃႈ။ ပေႃးႁိူၼ်းဢၼ်မီးႁွႆးၵႂၢၵ်ႈ ႁိူၼ်းတိူမ်းမၼ်းၼႃႇ မီးႁွႆးၵႂၢၵ်ႈၼႆႉ ယေႃးၵႃႇတေပဵၼ်တီႈႁူဝ် ႁူဝ်ဢူးယဵၼ်း ႁူဝ်ၸဵပ်း ၵူၼ်ႈၵူၼ်ႈၶိုၼ်ႈၶိုၼ်ႈ လူမ်းသေႇလူမ်းတမ် သၼ်လင်ၶိုၼ်ႈ ၵွင်ႈလင်ၶိုၼ်ႈ ၸဵပ်းတူဝ်ၸဵပ်းၶိင်း ဢမ်ႇႁူႉႁၢႆၼႆၶႃႈၼေႃႈ။ ၼႆႉၵေႃႈ ႁႂ်ႈတူၺ်းႁိူၼ်းၽႂ်ႁိူၼ်းမၼ်းၶႃႈၼေႃႈ။ ယဝ်ႉၵေႃႈ ၽြႃးၼႃႇ ၽြႃးၽႂ်ၽြႃးမၼ်း ႁႂ်ႈလႆႈဝၢႆႇဢွၵ်ႇၼႃႈႁိူၼ်းၼႃႇ။ လွင်ႈႁဵတ်းမႃးႁႃၵိၼ်ဢမ်ႇၶိုၼ်ႈ ႁဵတ်းၵိၼ်ၵၢၼ်ၵိၼ်ငၢၼ်းၼၢၼ်းၶိုၼ်ႈ ၵႃႉၶၢႆယူႇ ဢမ်ႇပဵၼ်သထေးၸိူင်ႉပိူၼ်ႈ၊ ႁဵတ်းၵၢၼ်ယူႇတင်းပီတင်းလိူၼ် ဢမ်ႇပဵၼ်သထေးၸိူင်ႉပိူၼ်ႈ၊ ဢမ်ႇပဵၼ်သထေးၸိူင်ႉပိူၼ်ႈလႃႈ၊ ႁဵတ်းၵၢၼ်တင်းပီတင်းဝၼ်း ႁဵတ်းၵၢၼ်ယူႇတင်းပီတင်းလိူၼ် ႁႂ်ႈဢမ်ႇလႆႈပဵၼ်သထေးၸိူင်ႉပိူၼ်ႈလႃႈ၊ ၵႃႉၶၢႆယူႇတင်းပီတင်းလိူၼ်ၼႃႇ ဢမ်ႇပဵၼ်သထေးလႃႈၼႆ။ ၽြႃးပဵၼ်ၸဝ်ႈ ဢၼ်ႁဝ်းဝႆႉၼႂ်းႁိူၼ်းႁဝ်းၼႆႉ ပေႃးဝႆႉၽိတ်းၼႃႇ ပေႃးပၼ်ၶၢင်ႈ ပေႃးပၼ်လင် ၵေႃႈဢမ်ႇလႆႈ။ ၼႆႉ ၽြႃးၽႂ်ၽြႃးမၼ်း ႁႂ်ႈတူၺ်းႁိူၼ်းၽႂ်ႁိူၼ်းမၼ်း။ ၽၵ်းတူလူင်ဝၢႆႇတၢင်းလႂ် ႁႂ်ႈၽြႃးဝၢႆႇၼႃႈၵႂႃႇတၢင်းၼၼ်ႉၼႃႇ ပေႃးၶႂ်ႈပဵၼ်သထေးၼႃႇ။ ၶေႃႈထႅင်ႈၶေႃႈၼႆႉဝႃႈ တူၼ်ႈမႆႉသင် ဢၼ်ၸိုဝ်ႈမၼ်းဢမ်ႇပဵၼ်မွင်းၶူၼ်း ယႃႇပေၽုၵ်ႇ။ ယဝ်ႉၵေႃႈ တူၼ်ႈမႆႉသင် တီႈႁဝ်းဢမ်ႇႁူႉၸၵ်းၸိုဝ်ႈမၼ်း ယႃႇပေၽုၵ်ႇၼႃႇ။ မၼ်းၸၢင်ႈႁဵတ်းႁႂ်ႈထိုင်တၢႆလႆႈၼႃႇ။ တူၼ်ႈမႆႉၵေႃႈ ပိူၼ်ႈမီးၸိုဝ်ႈမၼ်းၼႃႇ၊ တူၼ်ႈမႆႉႁင်ၼႆႉ ပိူၼ်ႈမီးၸိုဝ်ႈမၼ်း။ ပေႃးၸိုဝ်ႈမၼ်းဢမ်ႇပဵၼ်မွင်းၶူၼ်းၼႃႇ ဢမ်ႇပဵၼ်မင်ႇၵလႃႇၼႆႉ ၶုတ်းပႅတ်ႈပႃးႁၢၵ်ႈပႃးႁူဝ် ဢွၵ်ႇပႅတ်ႈၵႆၵႆ ယႃႇပေၽုၵ်ႇၼႂ်းဝၢင်းႁိူၼ်း။ ပေႃးဝႃႈႁဝ်းၵႂႃႇယူႇႁိူၼ်းတီႈလႂ်လႄႈ ဢၼ်တူၼ်ႈမႆႉမဵဝ်းလႂ် ႁဝ်းဢမ်ႇႁူႉၸၵ်းၸိုဝ်ႈမၼ်းၵေႃႈ ယႃႇပေဝႆႉ။ မၼ်းလၢၵ်ႇလၢၵ်ႇလၢႆလၢႆၼႃႇ မၼ်းတေၶိူၵ်ႈၵူၼ်းထိုင်တၢႆလႆႈ။ ၵွပ်ႈဝႃႈ မႆႉၼႆႉ ပဵၼ်တီႈယူႇၽီၼႃႇ၊ မႆႉၼႆႉ ပဵၼ်တီႈယူႇၽီ။ ပေႃးဝႃႈ ၸိုဝ်ႈမၼ်းသမ်ႉ ၸိုဝ်ႈဝႃႈႁိုဝ် မႆႉၼၼ်ႉၼႃႇ၊ ၸိုဝ်ႈမၼ်း ၸိုဝ်ႈဝႃႈႁိုဝ်၊ ပိူၼ်ႈဢဝ်ၸိုဝ်ႈမၼ်းဝႃႈၶႃႈ။ ၵွပ်ႈပိူဝ်ႈဝႃႈ မဵဝ်းဢီႈသင် ႁဝ်းဢမ်ႇႁၼ်လႆႈ ႁဝ်းဢမ်ႇႁူႉလႆႈဝႃႈ မိူၼ်ၼင်ႇ ႁိူၼ်းသိုဝ်ႈၶေႃးၶူဝ်ၼႆၵေႃႈ ႁိူၼ်းသိုဝ်ႈၶေႃးၶူဝ် ဢၼ်ၼႆႉၵေႃႈ ႁိူၼ်းဢၼ်သိုဝ်ႈၶေႃးၶူဝ်ၼႆႉၵေႃႈ ၵူၼ်းၼႂ်းႁိူၼ်းၼၼ်ႉ တေတၢႆတိၵ်းတိၵ်းၶႃႈ။ ႁိူၼ်းသိုဝ်ႈၶေႃးၶူဝ် သိုဝ်ႈၶေႃးၶူဝ်ၼႆႉ ပေႃးဝႃႈၶူဝ်ၼႆႉ ၵႃႈပဵၼ်ၽီတင်းသဵင်ႈ ဢၼ်လုၵ်ႉၽၢႆႇလႂ်မႃးၵေႃႈယဝ်ႉ ၶဝ်ဢမ်ႇၶၢမ်ႈၶူဝ်လႆႈ ၶဝ်ၵေႃႈတေယူႇတႂ်ႈၶေႃးၶူဝ်ၼၼ်ႉၶႃႈ။ ၽီတင်းလၢႆၼႃႇ ၶဝ်ဢမ်ႇၶၢမ်ႈၶူဝ်လႆႈႁေမဵဝ်း ၶဝ်တေယူႇတႂ်ႈၶေႃးၶူဝ်တင်းသဵင်ႈဢႃႉ။ မိူၼ်ၼင်ႇဝႃႈ ၵူၼ်းတၢႆၼႃႇ ၵူၼ်းတၢႆ ပိူၼ်ႈဢဝ်ၶၢမ်ႈၶူဝ်ၵႂႃႇ ၵႂႃႇၽဝ်ထႅင်ႈတီႈ ၵူၺ်းၵႃႈ ၶၢပ်ႈမၼ်းတႄႉ ပိူၼ်ႈဢဝ်ၵႂႃႇၽဝ်လႆႈယူႇ။ ၽီမၼ်းၼႃႇ ၽီတၢႆၼၼ်ႉ မၼ်းၵႂႃႇၸွမ်းဢမ်ႇလႆႈ မၼ်းယူႇဝႆႉတႂ်ႈၶေႃးၶူဝ်။ ပေႃးႁိူၼ်းၽႂ်သိုဝ်ႈၶေႃးၶူဝ်ၼႆၵေႃႈ တၢႆတိၵ်းတိၵ်းဢႃႉၼႃႇ။ ယဝ်ႉၵေႃႈ ႁဵတ်းႁိုဝ်ၵႄႈလႃႇၼႆၼႃႇ ပိူၼ်ႈလႆႈသိုဝ်ႉ ဢၢင်းတိတ်းၽၵ်းတူ လႄႈၵေႃႈ သိုဝ်ႉမၢၵ်ႇၼမ်ႉတဝ်ႈ ဝႆႉတီႈႁူဝ်ၽၵ်းတူ ပေႃးၽႂ်ယူႇၸမ်ၶူဝ်။ ၵမ်းၼႆႉ ပေႃးဝႃႈပဵၼ်ၵူၼ်းဢၼ် ၵူၼ်းတၢႆၵႂႃႇ ပိူၼ်ႈၶၢမ်ႈၵႂႃႇ ႁႂ်ႈၽီၼၼ်ႉၵႂႃႇၸွမ်းလႆႈၼႆ ၵူၼ်းဢၼ်ပဵၼ်လုၵ်ႈပဵၼ်လၢၼ်မၼ်း ပဵၼ်ၸိူဝ်ႉပဵၼ်ၶိူဝ်းမၼ်းၼၼ်ႉ မိူဝ်ႈပိူၼ်ႈဢဝ်ၶၢမ်ႈၶူဝ်ၼၼ်ႉ ႁႂ်ႈဢဝ်ငိုၼ်းမဵတ်ႉဝၢတ်ႇ ထိုမ်ႈလူင်းၵႂႃႇၼႂ်းၼမ်ႉၼၼ်ႉဝႃႈ ႁဝ်းသိုဝ်ႉၶၢမ်ႈၼႆဝႃႈ။ ပေႃးဢဝ်ငိုၼ်းထိုမ်ႈလူင်းၼႂ်းၼမ်ႉႁေတႄႉ ပိူၼ်ႈသိုဝ်ႉၶၢမ်ႈၶူဝ်တႄႉ မၼ်းၵေႃႈၶၢမ်ႈၵႂႃႇၸွမ်းလႆႈယူႇ။ ပေႃးဝႃႈပီႈၼွင်ႉမၼ်းလႆႈသိုဝ်ႉၶၢမ်ႈၶူဝ်တႄႉ လႆႈတူဝ်ၵႂႃႇၽဝ်လၢႆလၢႆ ၽီၵႂႃႇၸွမ်းလႆႈ ၵေႃႈၵိုတ်းဝႆႉတႂ်ႈၶူဝ်။ ပေႃးလုၵ်ႉတၢင်းလႂ်မႃးၵေႃႈ ၵိုတ်းဝႆႉတႂ်ႈၶူဝ်။ ၵွပ်ႈပိူဝ်ႈၼၼ် ႁူဝ်ၶူဝ်တႂ်ႈၶူဝ်ၼၼ်ႉ ပဵၼ်တီႈယူႇၽီတင်းလၢႆ။ ႁိူၼ်းၽႂ်သိုဝ်ႉၶေႃးၶူဝ် ဢၼ်ၼၼ်ႉလီၵူဝ်တႄႉတႄႉ။ တူၺ်းတႄႉဢမ်ႇႁၼ် တႄႉဝႃႈပဵၼ်တီႈယူႇၽီ။ ဢၼ်ပီႈၼွင်ႉတႆးႁဝ်းႁဵတ်းၽႃႈၵင်ႈၼၼ်ႉ လီတႄႉတႄႉၶႃႈၼႃႇ။ ပီႈၼွင်ႉတႆးႁဝ်း ၶႃႈမိူဝ်းႁၼ်တီႈမိူင်းႁဝ်းၶႃႈၼႆႉ ႁူးပတႅင်းၵေႃႈ ၵႂႃႇသိုဝ်ႉၽႃႈမႃးၵင်ႈႁေ ၶႃႈဝႃႈၵင်ႈႁေ ႁူးပတႅင်း ၶီႈၽုၼ်ႇၶဝ်ႈ လုင်းသြႃႇၼႆႉ ဢၼ်ၼႆႉလီတႄႉတႄႉၶႃႈ။ ႁိူၼ်းလူဝ်ႇမီးၽႃႈၵင်ႈ လီတႄႉတႄႉ။ ၽၵ်းတူပတႅင်းမီးၽႃႈၵင်ႈ လီတႄႉတႄႉ။ ၽၵ်းတူႁူးလႂ်ၵေႃႈ မီးၽႃႈၵင်ႈၼႆႉ လီတႄႉတႄႉၶႃႈ။ ၵွပ်ႈဝႃႈၽႃႈၵင်ႈၼႆႉ ဢၼ်ႁႄႉၵင်ႈလႆႈၽေးၼမ်ၼႃႇၵေႃႈ ၽႃႈၵင်ႈၼႆႉၼႃႇ ၼႆႉႁၼ်ဢၵျူဝ်းတီႈၼႆႈၶႃႈ။ လႆႈၶႃႈ။ ဢေႃႈ ပၼ်လွၼ်ႉႁႃႉ၊ ဢဝ်ပၼ်လွၼ်ႉၼေႃႈ၊ ပၼ်လွၼ်ႉတင်း ပၼ်လွၼ်ႉတင်း။ လႆႈယဝ်ႉၶႃႈ။ ၶႃႈဢဝ်ႁၢင်ႈႁႅၼ်းမႃး ၶေႃႈမုၼ်းၵေႃႈမီးၵႃႈၼႆႉ။ ယဝ်ႉၵေႃႈ ဢၼ်ၼႆႉပဵၼ်ၶၢဝ်ႇလီၼႃႇ။ ဢၼ်ၼႆႉလူဝ်ႇၵူဝ်းၵႆႇၵူႈႁိူၼ်းၵူႈႁိူၼ်းၶႃႈ။ သႂ်ႇၵွပ်ႇၶႅမ်ႉၶႅမ်ႉ ၵူဝ်းၵႆႇဝႆႉၵူႈႁိူၼ်းၵူႈႁိူၼ်းၶႃႈၼေႃႈ။ ဢၼ်ၼႆႉမီးပီႈၼွင်ႉမႃးလၢတ်ႈၼႃႇ၊ မီးပီႈၼွင်ႉမႃးလၢတ်ႈ လုင်းသြႃႇ လုင်းသြႃႇၼႃႇ မႃးဢိတ်ႇဢွၵ်ႇပွၵ်ႈ 2000 ၼႃႇ၊ ၸႅၵ်ႇမူတ်း ဢိတ်ႇဢွၵ်ႇထႅင်ႈပွၵ်ႈ 5000 မိူဝ်ႈလဵဝ်လႆႈၸႅၵ်ႇပႆႇမူတ်းၶႃႈ။ ဢၼ်ၼႆႉပီႈၼွင်ႉမႃးလၢတ်ႈၶႃႈ၊ ပီႈၼွင်ႉဝႃႈ လီတႄႉတႄႉၶႃႈ လုင်းသြႃႇ လီတႄႉတႄႉၼႃႇ လီၼႃႇ ဢၼ်ၼႆႉ။ မိူဝ်ႈၵူႈပွၵ်ႈၼႆႉ ၶဝ်ၵႂႃႇယူႇႁိူၼ်းၵဝ်ႇပိူၼ်ႈၶႃႈ။ ၼႂ်းႁိူၼ်းၵဝ်ႇၵၼ်ၼၼ်ႉၼၼ်ႉ မီးၵူၼ်းၶႅၼ်ၶေႃးတၢႆၼႂ်းႁိူၼ်းၼႃႇၶႃႈ။ ႁဵဝ်းလႄႈ ပေႃးၵၢင်ၶိုၼ်းၼႆႉ မၼ်းမႃးႁုင်ၶဝ်ႈႁုင်ၽၵ်းၵိၼ် မႃးဢၢပ်ႇၼမ်ႉၼႆႉ ယိၼ်းသဵင်ၶႃႈဝႃႈ၊ သဵင်ၼမ်ႉၸူဝ်ႈၸူဝ်ႈသႃႇသႃႇ ႁုင်ၶဝ်ႈႁုင်ၽၵ်းၵိၼ်ၼႆႉ ၽႂ်ၵႂႃႇယူႇၵေႃႈဢမ်ႇလႆႈ။ ၵူၺ်းၵႃႈ ၵူၼ်းငၢၼ်းၼႆႉ သမ်ႉလႆႈၵႂႃႇယူႇၵႃႈၼၼ်ႉ။ ၶဝ်ၵေႃႈဢဝ်ဢၼ်ၼႆႉၵႂႃႇသႂ်ႇၵွပ်ႇႁႄႉလႄႈ ၵူဝ်းၵႆႇၼႆႉ ၶဝ်ၵႂႃႇယူႇၼႆႉ ဢမ်ႇမီးၽီဢမ်ႇမီးၽဵတ်ႇသေပွၵ်ႈၼႃႇ။ ယဝ်ႉၵေႃႈ ပိူၼ်ႈမႃးထၢမ်ၶဝ် ၵူၼ်းဢၼ်ယူႇၸမ်ၸိူဝ်းမႃးထၢမ် သူၸဝ်ႈမႃးၼွၼ်းၵၼ်ၼႆႉ မီးသင်ႁႃႉၼႆ မီးသင်ၶႃႈ။ သူမႃးၼွၼ်းၼႆႉ ယိၼ်းသဵင်သင်ႁႃႉ ယိၼ်းသဵင်သင်ၶႃႈၼႆ သူၵေႃႉၵႆႇႁၢင်ႈဢႃႈၼႆ ၵေႃႉၵႆႇၼႆႉၶႃႈၼႃႇ လႆႈဝႃႈလီတႄႉတႄႉၼႃႇ။ ၵေႃႉၵႆႇႁေၵေႃႈ သဵင်ဢၢပ်ႇၼမ်ႉၵေႃႈ ဢမ်ႇယိၼ်း သဵင်ႁုင်ၶဝ်ႈႁုင်ၽၵ်း မိူဝ်ႈၵၢင်ၶိုၼ်းၵေႃႈ ဢမ်ႇယိၼ်းၼႃႇ။ ဢၼ်ၼႆႉ ၵေႃႉၵႆႇလီတႄႉတႄႉ။ ၼႆႉၵေႃႈ ၵူၼ်းမႃးလၢတ်ႈၶႃႈၼေႃႈ။ ယဝ်ႉၵေႃႈ ၶဝ်သမ်ႉဢဝ်ထႅင်ႈတီႈၶႃႈ ဢၼ်ၼႆႉထႅင်ႈတီႈ ၶဝ်ဢဝ်ငိုၼ်းဢဝ်ၶမ်းၼႆႉ သိူင်ႇဝႆႉၵႃႈၼႆႉၶႃႈ။ ဢဝ်ငိုၼ်းဢဝ်ၶမ်းသိူင်ႇဝႆႉ ယဝ်ႉၵေႃႈ မဵဝ်းမႃးလုပ်ႉလုပ်ႉတပ်ႉၼႆႉ ၶဝ်ၵေႃႈမႃးဝၢင်းဝႆႉၵႃႈၼႆႉ။ မႃးလုပ်ႉလုပ်ႉတပ်ႉ မၼ်းဝၢင်းၶူဝ်း ဢၼ်တီႈပိူၼ်ႈထၢင်ႇထိူမ်ၼႃႇ ၶဝ်မႃးဝၢင်းဝႆႉ။ ယဝ်ႉၵေႃႈ ၶဝ်ဢဝ်ၵွပ်ႇၸဝ်ႈမျၢတ်ႈၼႆႉ ဝႆႉၵႃႈတီႈၼိူဝ်ၼၼ်ႉၶႃႈ။ ၶဝ်သမ်ႉၵႂႃႇႁဵတ်းၵၢၼ်ၶဝ်ဢႃႈၼႃႇ ၶဝ်ၵႂႃႇႁဵတ်းၵၢၼ် ဢလိူၵ်ႈဢလႄႇၼႆႉ ၾႆးမႆႈၵႂႃႇမူတ်းဢႃႈ ၾႆးမႆႈၵႂႃႇမူတ်းဢႃႈ မႆႈၵူႈတီႈၵူႈတၢင်းၼႃႇ။ လိူၵ်ႈလိူၵ်ႈသမ်ႉ တီႈၶဝ်ၵွင်ဝႆႉ တင်းၸဝ်ႈမျၢတ်ႈ တင်းၶဝ်ၵွင်ၶူဝ်းဝႆႉၼႆႉ ၾႆးၵေႃႈဢမ်ႇမႆႈႁေမဵဝ်းၶႃႈၼႃႇ ၾႆးၵေႃႈဢမ်ႇမႆႈႁေမဵဝ်း ၶမ်းၶဝ်ၵေႃႈဢမ်ႇသုမ်း ၶမ်းၶဝ်ၵေႃႈဢမ်ႇသုမ်း။ ၵူၺ်းၵႃႈ တၢင်ႇမဵဝ်းတႄႉ ၾႆးမႆႈပဵၼ်မူတ်း တႄႇဝႃႈ ၶမ်းၶဝ်ဢမ်ႇသုမ်း ၵွပ်ႈပိူဝ်ႈဝႃႈ ၶဝ်ဢဝ်ၸဝ်ႈမျၢတ်ႈၼႆႉ ဝႆႉၼိူဝ်ၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉလီၼႃႇၶႃႈ။ ဢၼ်ၼႆႉၵေႃႈ သွင်လွင်ႈဢႃႈၼႃႇ သွင်လွင်ႈ။ ထႅင်ႈတီႈသမ်ႉ ၵႂႃႇယူႇႁေလႄႈၼႃႇ ၵႂႃႇယူႇႁေလႄႈ ပိူၼ်ႈဢမ်ႇႁၵ်ႉၶႃႈ ပိူၼ်ႈဢမ်ႇႁၵ်ႉ ပိူၼ်ႈဝႃႈ ၼႂ်းသူၼ်ၼႆႉ ယႃႇပေၽုၵ်ႇသင်ၼႃႇ ၵူဝ်ၸိူဝ်ႉလႃးမႃး ယႃႇပေလဵင်ႉၵႆႇ ယႃႇပေလဵင်ႉမႅဝ်း ၵူဝ်မီးယေႃးၵႃႇတၢင်းၼွၵ်ႈမႃး ယႃႇပေလဵင်ႉသတ်းႁေမဵဝ်း ယူႇႁဵတ်းၼႆၵူၺ်းၼႃႇ။ ၶႂ်ႈၵိၼ်သင်ၵေႃႈ ၵႂႃႇသိုဝ်ႉၼႂ်းၵၢတ်ႇဢဝ်မႃးၵိၼ်ၼႃႇ။ ပေႃးၵိၼ်ယဝ်ႉၵေႃႈ ဢၼ်လိူဝ်ၵေႃႈ ၵဵပ်းသႂ်ႇထူင်ၵႂႃႇပႅတ်ႈၵႆၵႆ။ ၼႂ်းသူၼ်ၼႆႉ ၵူဝ်မီးယေႃးၵႃႇ ယႃႇပေဢဝ်သင်မႃးၽုၵ်ႇ ယႃႇပေဢဝ်တူဝ်သတ်းမႃးလဵင်ႉၼႃႇ။ ၶဝ်သမ်ႉၵႂႃႇပဵၼ်လုၵ်ႈၸၢင်ႈပိူၼ်ႈသေလႄႈယူႇ။ သမ်ႉမႃးလၢတ်ႈၼႄလုင်းသြႃႇဝႃႈ ၵႂႃႇယူႇႁဵတ်းလုၵ်ႈၸၢင်ႈပိူၼ်ႈတႄႉ ငိုၼ်းတႄႉလႆႈယူႇ ၶဝ်ႈၵေႃႈလႆႈၵိၼ် ၼမ်ႉၵေႃႈလႆႈၵိၼ် ငိုၼ်းၵေႃႈလႆႈယူႇ။ တႄႉပိူၼ်ႈပၼ်ၽုၵ်ႇၽၵ်းၶႃႈ သူၼ်ၶဝ်တႄႉၶႅမ်ႉၼႃႇ ၼမ်ႉၵေႃႈၶႅမ်ႉ လိၼ်ၵေႃႈၶႅမ်ႉ ၶဝ်ဢမ်ႇပၼ်ၽုၵ်ႇၽၵ်းႁၢင်ႈႁေမဵဝ်း ဝႃႈၵူဝ်ၸိူဝ်ႉလႃးၶိုၼ်ႈဝႃႈ ၽုၵ်ႇၵေႃႈဢမ်ႇပၼ်ၽုၵ်ႇ ၵႆႇၵေႃႈဢမ်ႇပၼ်လဵင်ႉ မႅဝ်းၵေႃႈဢမ်ႇပၼ်လဵင်ႉ မႃၵေႃႈဢမ်ႇပၼ်လဵင်ႉ ပၼ်လဵင်ႉႁေမဵဝ်းၶႃႈ။ ၶဝ်ဝႃႈၸိူင်ႉၼၼ်ၼႃႇ လုင်းသြႃႇ။ လုင်းသြႃႇၵေႃႈဝႃႈ ဢဝ်ၼႆႉမိူဝ်းသႂ်ႇၵွပ်ႇၶႅမ်ႉၶႅမ်ႉၼႃႇ သႂ်ႇၵွပ်ႇၶႅမ်ႉၶႅမ်ႉ ႁႂ်ႈၵူဝ်းၵႆႇဝႆႉၵူႈၶမ်ႈၵူႈၼႂ် တၢင်ႇၸွမ်းတေႃႇၼႃႇ။ ၶဝ်မိူဝ်းႁဵတ်းၼႆႉၼႃႇ မိူဝ်ႈလဵဝ်ၼႆႉၼႃႇ လီတႄႉတႄႉဝႃႈ မိူဝ်ႈလဵဝ်ၼႆႉ ၶဝ်ၵေႃႈယူႇမႃးလၢႆပီဢႃႈ။ တေႃႈလဵဝ်ၼႆႉ သိုဝ်ႉၸိူဝ်ႉၽၵ်းမႃးပၼ်ဝႃႈ ၽုၵ်ႇဢိူဝ်ႈ ၽုၵ်ႇၼမ်ၼမ် ပေႃးသူၵိၼ်သဵင်ႈ ဢဝ်ၶၢႆၼႃႇ ပေႃးၶၢႆဢဝ်လႆႈငိုၼ်းၵေႃႈ သႂ်ႇထူင်သူ တေလႆႈမီးငိုၼ်းၸၢႆႇဢိူဝ်ႈၼႃႇ။ ၶႂ်ႈလဵင်ႉၵႆႇၵေႃႈလဵင်ႉဢိူဝ်ႈ လဵင်ႉၼမ်ၼမ် ပေႃးယႂ်ႇမႃးၵေႃႈၵိၼ် ပေႃးၵိၼ်သဵင်ႈၵေႃႈၶၢႆ လဵင်ႉၵႆႇၵေႃႈလႆႈ လဵင်ႉမူၵေႃႈလႆႈ ၽုၵ်ႇၽၵ်းၵေႃႈလႆႈၼႃႇ။ လုမ်းလႃးသူၼ်လီလီ လဵင်ႉ ၶႂ်ႈလဵင်ႉၵေႃႈလဵင်ႉၼႃႇ ႁၵ်ႉမိူၼ်လုၵ်ႈမိူၼ်လၢင်းၶႃႈ။ ၼႆႉလႄႈဝႃႈ ၵုင်ႇၵျေးၸူး လီတႄႉတႄႉၶႃႈၼေႃႈ။ ဢၼ်ဝႃႈလွင်ႈၼႆႉၼႆႉၼႃႇ လွင်ႈဢၼ်ဝႃႈ ႁၵ်ႉမိူၼ်လုၵ်ႈမိူၼ်လၢင်းၼႆႉ လုင်းသြႃႇ ယၢမ်ႈဢွၵ်ႇလၢႆးၵၢၼ် မိူဝ်ႈၵေႃႈပူၼ်ႉမႃးလၢႆပီၼၼ်ႉ ပွၵ်ႈၼိုင်ႈဝႃႈ ၸဝ်ႈၾႃႉတႆးၼႃႇ ၸဝ်ႈၾႃႉတႆး 33 ၸဝ်ႈ ဢၼ်ႁဵတ်းဝႆႉပဵၼ်ၽႅၼ်ႇ ဢၼ်ၼႆႉၵေႃႈ မီးၵူၼ်းဢဝ်ၵႂႃႇၵူဝ်းၵႆႇႁေလႄႈ ပိူၼ်ႈႁၵ်ႉမိူၼ်လုၵ်ႈမိူၼ်လၢင်းၼႃႇ။ ယဝ်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉၼႃႇ ပိူၼ်ႈဢဝ်ၵႂႃႇၵူဝ်းၵႆႇႁေ လႆႈလီ ဢၼ်ၼႆႉမီး ပဵၼ်ၵူၼ်းတၢင်ႇၶိူဝ်းၵူၺ်းၼႆ တေဢမ်ႇၸႂ်ႈတႆး။ ၶဝ်လႆႈၵႂႃႇၵူဝ်းၵႆႇႁေ ၵေႃႈဝႃႈလီၼႃႇ ၸဝ်ႈၼႆႉၼႆ ၶဝ်ၶိုၼ်းမႃးသိုဝ်ႉထႅင်ႈၼမ်ၼႃႇ။ ဢၼ်ၸဝ်ႈသိူဝ်ၶၢၼ်ႇၾႃႉၵေႃႈ ႁၼ်ဢၵျူဝ်း၊ ၸဝ်ႈၾႃႉ 33 ၸဝ်ႈၵေႃႈ ႁၼ်ဢၵျူဝ်း၊ ယဝ်ႉၵေႃႈ ၸဝ်ႈသြႃႇပႃးၼႆႉၵေႃႈ ႁၼ်ဢၵျူဝ်း ႁႂ်ႈပီႈၼွင်ႉမႃးလၢတ်ႈၶိုၼ်းၶႃႈ။ ဢၼ်ၼႆႉ လူဝ်ႇလႆႈၵူဝ်းၵႆႇၼမ်တႄႉတႄႉၶႃႈ၊ လူဝ်ႇလႆႈၵူဝ်းၵႆႇၵၼ်ၶႃႈ၊ မၼ်းႁၼ်ၽွၼ်းလီတႄႉတႄႉၶႃႈၼေႃႈ ၼႃႇ၊ ႁၼ်ၽွၼ်းလီတႄႉတႄႉၼႃႇ။ ဢၼ်ၼႆႉပဵၼ်လွင်ႈတူဝ်ထူပ်းႁဝ်းၶႃႈ တီႈႁဝ်းၶႃႈမႃးယူႇမိူင်းၼႆႉႁေလႄႈ ႁဝ်းၶႃႈလႆႈႁဵတ်း ႁေ ႁဝ်းၶႃႈၵေႃႈဢမ်ႇၶၢႆၼႃႇ ဢမ်ႇၶၢႆ ႁဵတ်းဢွၵ်ႇမႃးၵေႃႈဢမ်ႇၶၢႆလူး။ ပေႃးဝႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဝ်းၶႃႈလႆႈထွမ်ႇတႄႉ ႁဝ်းၵေႃႈဢဝ်ပၼ်ၶဝ်။ ၵူၺ်းၵႃႈ ႁဝ်းယွၼ်းဝႃႈ ႁႂ်ႈမိူဝ်းသႂ်ႇၵွပ်ႇလီလီၼႃႇ ႁႂ်ႈဝႆႈႁေ တၢင်ႇၸွမ်းတေႃႇႁေၼႃႇ ၼႆ ႁဝ်းယွၼ်းၼႆၵူၺ်း ႁဝ်းၵေႃႈဢမ်ႇၶၢႆၼႃႇ ၸိူင်ႉၼႆၵေႃႈဢမ်ႇၶၢႆ ဢမ်ႇၸႂ်ႈဝႃႈၶၢႆၼႃႇ။ ပေႃးၽႂ်မီးလွင်ႈယၢပ်ႇၽိုတ်ႇၵိၼ်းၸႂ်မႃးလၢတ်ႈၼႆ ႁဝ်းၶႃႈၵေႃႈထွမ်ႇထွမ်ႇတႄႉၵေႃႈ ဢဝ်ၼႆႉမိူဝ်းသႂ်ႇၵွပ်ႇႁေ ၵူဝ်းၵႆႇလႆႈၼႃႇ မၼ်းႁၼ်ဢၵျူဝ်းမႃးၸိူင်ႉၼၼ်ၶႃႈၼႃႇ။ ဢမ်ႇၶၢႆ ဢမ်ႇၶၢႆ ဢမ်ႇလႆႈဢဝ်ငိုၼ်းဢဝ်တွင်း ပဵၼ်ငိုၼ်းပဵၼ်တွင်းၶႃႈ။ ၸိုဝ်ႈဝႃႈ ႁဵတ်းဝႆႉႁေၵေႃႈ ဝႆႉထွမ်ႇတူၺ်း မိူဝ်ႈပေႃႈမႄႈပီႈၼွင်ႉ မီးတၢင်းယၢပ်ႇၽိုတ်ႇႁေလႄႈ ၸွႆႈထႅမ်ၵႂႃႇႁဵတ်းၼၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဵတ်းၸိူင်ႉၼၼ်ၵူၺ်းၼႃႇ ဢမ်ႇလႆႈၶၢႆၶႃႈ။ တႄႉဝႃႈၶၢႆတႄႉ ဢမ်ႇၶၢႆ။ ပေႃးၽႂ်မီးတၢင်းယၢပ်ႇၽိုတ်ႇ လွင်ႈၵပ်းၵိၼ်းၶၢၼ်ၸႂ် လွင်ႈလႆႈၶၢမ်ႇတၢင်းႁေမဵဝ်းႁေမဵဝ်းၼႆၵေႃႈ မႃးလၢတ်ႈႁဝ်းၶႃႈ။ မိူဝ်ႈႁဝ်းၶႃႈ လႆႈၸွႆႈၵႂႃႇႁေ ႁၼ်ဢၵျူဝ်းၶႃႈ လႆႈႁၼ်ဢၵျူဝ်းၸိူင်ႉၼႆ ၶိုၼ်းမႃးတၢင်ႇလၢတ်ႈၼႄၶႃႈ။ မီးၸဝ်ႈၾႃႉ 33 ၸဝ်ႈ ႁဝ်းၶႃႈႁဵတ်းဢွၵ်ႇမႃး 2000 လႄႈၵေႃႈ ၵိုတ်းၼမ်ဢႃႈ။ လႄႈၵေႃႈ ၸဝ်ႈႁေႃၶမ်းတႆး ၸဝ်ႈသိူဝ်ၶၢၼ်ႇၾႃႉ ဢၼ်ၼႆႉၵေႃႈ ၼႆႉတႄႉႁဵတ်းလၢႆပွၵ်ႈၼႃႇ ႁဵတ်းတိၵ်းတိၵ်းၶႃႈ ၼႆႉတႄႉ ႁဵတ်းဢဝ်တိၵ်းတိၵ်းၵေႃႈဝႃႈ မၼ်းဢမ်ႇၸႂ်ႈဢၼ်လဵဝ်ၼႃႇၼေႃႈ မၼ်းမီးလၢႆဢၼ် ႁဵတ်းမႃးတိၵ်းတိၵ်း။ ၼႆႉၵေႃႈ မီးၵူၼ်းၵူဝ်းၵႆႇႁၼ်ဢၵျူဝ်း ၼႆႉၵေႃႈ ၸဝ်ႈသြႃႇၼႆႉၼႃႇ ၸဝ်ႈသြႃႇလူင်မိူင်းသူႈ ၸဝ်ႈသြႃႇလူင်မိူင်းသူႈ။ ၸဝ်ႈသြႃႇလူင်မိူင်းသူၼႆႉ ၼမ်ၼႃႇ ဢၼ်ပိူၼ်ႈလၢတ်ႈ။ ယဝ်ႉၵေႃႈ မီးတီႈၼိုင်ႈၼႃႇ မီးတီႈၼိုင်ႈၼၼ်ႉ ဢၼ်ၼၼ်ႉၼႆႉ ပိူၼ်ႈႁၵ်ႉ ပိူၼ်ႈႁၵ်ႉႁႂ်ႈပိူၼ်ႈၸင်းႁႂ်ႈ ပိူၼ်ႈလၵ်ႉတပ်း ပိူၼ်ႈလၵ်ႉဢဝ်ၼမ်ႉၶဝ်ပႅတ်ႈတီႈၶဝ်ဢႃႈ။ ပေႃးၵၢင်ၶိုၼ်းမႃး ပိူၼ်ႈဢဝ်ၼမ်ႉၶဝ်ပႅတ်ႈ ဢေႈ ၶဝ်ဢမ်ႇလႆႈၵိၼ်ၼမ်ႉ ပိူၼ်ႈၸင်းၶဝ်ၼႆႉၶႃႈ ပိူၼ်ႈလၵ်ႉဢဝ်ၼမ်ႉၶဝ်ပႅတ်ႈ။ ၶဝ်ဝႃႈ ဢေႈ မႃးယူႇၵၼ်ၼႆၼႆႉ ပၢႆလိူဝ်ဢမ်ႇမီးၾႆး ၼမ်ႉၵေႃႈဢမ်ႇလီ ၼမ်ႉၼႆႉ ၵႆႉပေႉႁၢႆပႅတ်ႈၼႆႉ မၼ်းၵႆႉႁၢႆပႅတ်ႈၼႆႉ။ ၶဝ်သမ်ႉထၢမ်တူၺ်းပိူၼ်ႈဝႃႈ ႁဵတ်းသင်လႄႈ ၼမ်ႉၼႆႉ ၼမ်ႉႁဝ်းၼႆႉ ၵႆႉၶၢတ်ႇယႃႉ ၵၢင်ၶိုၼ်းၼႆႉ ႁႅင်ႈပႅတ်ႈတိၵ်းတိၵ်း။ ပိူၼ်ႈၵေႃႈလၢတ်ႈဝႃႈ ပိူၼ်ႈဢမ်ႇၵျိူၵ်ႈသူ တီႈၼႆႈၼႆႉ ပိူၼ်ႈဢမ်ႇၵျိူၵ်ႈ ၵူၼ်းမဵဝ်းသူၼႆႉ ပိူၼ်ႈဢမ်ႇၵျိူၵ်ႈ ပိူၼ်ႈၸင်းၼႃႇ။ ဢေႃႈ ဝႃႈၼၼ်ႁႃႉ။ ႁဝ်းသမ်ႉၸၢင်ႈႁဵတ်း ႁဝ်း ပေႃႈလဵင်ႉမႄႈလဵင်ႉ ႁဝ်းသမ်ႉ ၵၢၼ်သူၼ်ႁဝ်းမီးၵႃႈၼႆႉၼႃႇ ႁဝ်းတေလႆႈယွၼ်းယူႇၵႃႈၼႆႉၵူၺ်း ဢိူဝ်ႈၼႃႇ။ သူတေယူႇသတိ ပိူၼ်ႈဢမ်ႇၵျိူၵ်ႈ ၵူၼ်းမဵဝ်းသူၼႆႉ ဝႃႈၸိူင်ႉၼၼ်။ ၵႃႈၼၼ်ႉမီးတီႈၼိုင်ႈ ၵႃႈၼၼ်ႉၶဝ်ၵေႃႈမႃးလၢတ်ႈတီႈလုင်းသြႃႇ လုင်းသြႃႇဢိူၺ်း ၼႃႈၵၢၼ်တႄႉလီယူႇ တီႈယူႇၵေႃႈလီယူႇ ငိုၼ်းၵေႃႈလႆႈလီယူႇ ဢေႈ ပိူၼ်ႈဢမ်ႇၵျိူၵ်ႈဝႃႈ ၵူၼ်းမဵဝ်းႁဝ်းၼႆႉ ၵႂႃႇယူႇၵႃႈၼၼ်ႉၼႆႉ ၶဝ်ဢမ်ႇၵျိူၵ်ႈၶဝ်ဝႃႈ ႁဵတ်းႁိုဝ် လုင်းသြႃႇ။ လုင်းသြႃႇၵေႃႈဝႃႈ သူၵေႃႈဝႆႈၽြႃးၵူႈၶမ်ႈၵူႈၼႂ်ၼႃႇ မေႃလိၵ်ႈတႆးယူႇ သိုဝ်ႉပပ်ႉလိၵ်ႈတႆး မိူဝ်ႈဢၼ်မီးၵႂၢမ်းဝႆႈၽြႃးႁေ ဝႆႈၽြႃးႁေ လၢတ်ႈၵႃႇထႃႇၼမ်ၼမ် ၶၢမ်ႇသိၼ်ဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေၼႆ မၼ်းတေယူႇလႆႈၵႃႈၵႆႉၵႃႈ။ ၶဝ်ၵေႃႈသိုဝ်ႉပပ်ႉၵႂၢမ်းဝႆႈၽြႃးမိူဝ်းႁေပပ်ႉ လုင်းသြႃႇၵေႃႈဢဝ်ၼႆႉပၼ်ၶဝ်မိူဝ်းဢၼ် ၵူၺ်းၵႃႈလၢတ်ႈၶဝ်မိူဝ်း သူမိူဝ်းသႂ်ႇၵွပ်ႇၶႅမ်ႉၶႅမ်ႉၼႃႇ သႂ်ႇၵွပ်ႇၶႅမ်ႉၶႅမ်ႉ သႂ်ႇၵွပ်ႇၶႅမ်ႉၶႅမ်ႉႁေ မိူဝ်းၵူဝ်းၵႆႇ။ တင်ႈတႄႇၶဝ်မိူဝ်းၵူဝ်းၵႆႇၼႆႉ မိူဝ်ႈလဵဝ်ၼႆႉ မၼ်းၽၢၼ်ႇမႃး 10 ပီပၢႆဢႃႈ တီႈၼၼ်ႈၼႃႇ။ မိူဝ်ႈၵူႈပွၵ်ႈၼႆႉ မီးၶဝ်မေႃႈလဵဝ်ၼႃႇ မီးၶဝ်ၶွပ်ႈၶူဝ်းလဵဝ်။ မိူဝ်ႈလဵဝ်ၼႆႉ မီးပဵၼ် 20 ပၢႆဢႃႈ ၶွပ်ႈၶူဝ်းမၼ်းၼႃႇ မွၵ်ႈ ဢၼ်ပဵၼ်ၽူဝ်ၵပ်းမေး ၽူဝ်ၵပ်းမေးၼႆႉ ပိူၼ်ႈႁွင်ႉၶွပ်ႈၶူဝ်းၼၼ်ႉ ၵႂၢမ်းထႆးၼႃႇ မွၵ်ႈၶဝ် 20 ပၢႆဢႃႈၶႃႈ မိူဝ်ႈလဵဝ်ၼႆႉ လႆႈဝႃႈ လီတႄႉတႄႉၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈၸင်းဢႃႈၶႃႈ ပိူၼ်ႈၸင်း ပိူၼ်ႈၸင်းဢႃႈ ၵူၼ်းၸင်းၼႆႉ ႁၢႆပႅတ်ႈမူတ်းၶႃႈ။ ၽႂ်ၵေႃႈဢမ်ႇဝႃႈသင် မီးတႄႉၵူၼ်း ပိူၼ်ႈဝႃႈလီ ၶဝ်ၸိူဝ်းၼႆႉလီ ၶဝ်ၸိူဝ်းၼႆႉၵူၼ်းလီဢေႃႈၼႃႇ ပိူၼ်ႈဝႃႈႁဝ်းလီ ပိူၼ်ႈ ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းလီ ၶဝ်ၸိူဝ်းၼႆႉ ပိူၼ်ႈယင်းဢၢမ်းၼႃႇ ပိူၼ်ႈယင်းဢၢမ်း။ ၵူၺ်းၵႃႈ လွၼ်ႉၸိူဝ်းၼႆႉ ၶဝ်သမ်ႉလီတႄႉၼႃႇ ၶဝ်လီၼႃႇ။ ပေႃးၶဝ်ၽုၵ်ႇၽၵ်းၽုၵ်ႇယိူဝ်ႈလႄႈ ၵိၼ်သဵင်ႈၼႆ ပေႃးပိူၼ်ႈမႃးယွၼ်းသိုဝ်ႉၼႆ ၶဝ်ၵေႃႈဝႃႈ ဢေႃႈ မႄႈလူင် ၵဵပ်းမိူဝ်းၶႃႈလႃႈ ႁဝ်းၶႃႈဢမ်ႇဢဝ်ၵၢင်ႉ ၵဵပ်းၽႄၵေႃႈ ဢဝ်တွင်ႇၵူၺ်ႈၼႆႉ ႁေႃႇပဵၼ်တုမ်ႉပဵၼ်တုမ်ႉႁေ ဢဝ်မိူဝ်းၵိၼ်ၶႃႈ ႁဝ်းၶႃႈဢမ်ႇဢဝ်ငိုၼ်း။ ဢလူဝ်း မၼ်းလိူင်ႇၼႃႇၶႃႈ ပေႃးၶႂ်ႈၵိၼ်ၽၵ်းၵေႃႈမႃးၶႃႈလႄႈ ႁဝ်းၶႃႈတေၵဵပ်းပၼ်။ ပေႃးၸိူဝ်းမီးၼႂ်းသူၼ်ၼႆႉတႄႉ ဢမ်ႇလႆႈသိုဝ်ႉၶႃႈ။ ၶဝ်ၸိူဝ်းၼႆႉၵေႃႈ သမ်ႉမေႃဢုပ်ႇမေႃလၢတ်ႈ သမ်ႉမေႃၵပ်းသိုပ်ႇ သမ်ႉ လွင်ႈဢၼ်ၵပ်းသိုပ်ႇၵေႃႈသမ်ႉလီ သမ်ႉပဵၼ်ၵူၼ်းၵႆႉတႄႉ သမ်ႉႁဵတ်းသူၼ်ၽၵ်း ၽၵ်းၼႆႉၵိၼ်သဵင်ႈ သမ်ႉပေႃးပိူၼ်ႈမႃးယွၼ်းသိုဝ်ႉ ၶဝ်ၵေႃႈဢမ်ႇဢဝ်ငိုၼ်း သမ်ႉဢဝ်တွင်ႇၵူၺ်ႈၼႆႉ ႁေႃႇပဵၼ်ပႅၼ်ႇပဵၼ်ပႅၼ်ႇ ႁႂ်ႈႁႂ်ႈလူႇပိူၼ်ႈမိူဝ်းႁႂ်ႈၼႆ။ မိူဝ်ႈလဵဝ်ၼႆႉ ပိူၼ်ႈႁၵ်ႉၶဝ်ၼႃႇၶႃႈ မီး 20 ပၢႆၶႃႈ တီႈယူႇၵၼ်ၼႆႉ။ မိူဝ်ႈၵူႈပွၵ်ႈ မေႃႈလဵဝ်ၵူၺ်း မိူဝ်ႈလဵဝ်ၼႆႉ မီး 20 ပၢႆၶႃႈ မေႃပွင်ၵၼ်ၼႆႉ ယူႇၸူးၵၼ်။ ၸင်ႇဝႃႈႁဵတ်းၼႆႉၵေႃႈ ႁၼ်ဢၵျူဝ်းၶႃႈ ၸဝ်ႈသြႃႇ ဢၼ်ၼႆႉၶႃႈၼႃႇ။ မၼ်းၼမ် မၼ်းမီးလၢႆတီႈၶႃႈ ဢၼ်တီႈဝႃႈႁဵတ်းလွင်ႈလီႁေ လႆႈႁၼ်ဢၵျူဝ်းၼႆႉၶႃႈၼႃႇ။ 10 မူင်းၶိုင်ႈ လႆႈယဝ်ႉၶႃႈ။ ဝၼ်းၼႆႉၵႃႈၼႆႉၵွၼ်ႇ မၼ်းလႆႈဢုပ်ႇၵၼ်ၵႃႈၼႆႉၵွၼ်ႇၼႃႇ။ လွင်ႈတၢင်းႁူႉၵပ်းၵၢႆႇလူၺ်ႈႁိူၼ်းယေး ၵေႃႈထၢမ်မႃးလႆႈၼႃႇ။ ၶႃႈႁဝ်းတေၶိုၼ်းလၢတ်ႈၼႄဝႃႈ ႁိူၼ်းၼႆႉလမ်ႇလွင်ႈ ႁိူၼ်းၼႆႉလမ်ႇလွင်ႈ လူဝ်ႇလႆႈမိူၼ်ၼင်ႇလုင်းသြႃႇလၢတ်ႈၼႆႉၶႃႈ။ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈၼႃႇ ၽၵ်းတူႁိူၼ်းၽုၺ်ႇၶဝ်ႈ ယဝ်ႉၵေႃႈ ပိုၼ်ႉႁိူၼ်းၼႆႉ တေလႆႈပဵင်းၵၼ်တင်းမူတ်းၼႃႇ။ ယဝ်ႉၵေႃႈ ၶဝ်ႈမိူဝ်းၼႂ်းႁိူၼ်းၼႃႇ လမ်ႇလူင်း ပေႃးလမ်ႇလူင်းဢဝ် တေပဵၼ်ႁွင်ႈၼမ်ႉၼႃႇ ႁွင်ႈၼမ်ႉတေလႆႈတႅမ်ႇလူင်း ၽၵ်းတူလူဝ်ႇလႆႈၽုၺ်ႇၶၢင်ႈ ယဝ်ႉၵေႃႈ ၵႂႃႇတၢင်းလင် ၵႂႃႇၺႃးသွင်ႇၾႆးထႅင်ႈ သွင်ႇၾႆးတေလႆႈတႅမ်ႇလူင်းထႅင်ႈ ၽၵ်းတူၽုၺ်ႇၶၢင်ႈ ႁဵတ်းၼႆၶႃႈၼေႃႈ။ ႁဵတ်းၸိူင်ႉၼႆႁေလႄႈ မႅၼ်ႈမဵဝ်းမၼ်း။ ၵႃႈၼႂ်းၽၵ်းတူၼႆႉ ႁႂ်ႈမီးတိၼ်ၼႃႇ ၽၵ်းတူၼႃႈၵေႃႈ ႁႂ်ႈမီးတိၼ် ၽၵ်းတူလင်ၵေႃႈ ႁႂ်ႈမီးတိၼ်ၼႃႇ။ ယဝ်ႉၵေႃႈ ၶဵင်ႇၽြႃး ပေႃးႁဝ်းႁဵတ်းၶဵင်ႇၽြႃး ၼႃႈၽြႃးႁႂ်ႈဝၢႆႇၵႂႃႇတၢင်းၽၵ်းတူလူင်ၼႃႇ။ ယဝ်ႉၵေႃႈ ပေႃးၼွၼ်း ႁႂ်ႈၵၢင်ၽႃႈၵၢင်ယုင်း ယဝ်ႉၵေႃႈ တီႈၼွၼ်း ယႃႇပေဢဝ်ႁူဝ်ဢွၵ်ႇ ယႃႇပေဢဝ်တိၼ်ဢွၵ်ႇၼႃႇ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈမၼ်းၼႃႇ။ ႁဝ်းၶႃႈတေလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ယူႇႁႂ်ႈမႅၼ်ႈမဵဝ်းမၼ်း ယူႇသဝ်းႁႂ်ႈမႅၼ်ႈမဵဝ်းမၼ်း ပုၼ်ႈတႃႇယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၵူၼ်းၼႂ်းႁိူၼ်း ယူႇၸွမ်းၵၼ် ႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸွႆႈၵၼ် ႁႃငိုၼ်းႁႃၶမ်း မီးငိုၼ်းမီးၶမ်းလႆႈၵူႈၵေႃႉၶႃႈ ပဵၼ်သထေးလႆႈၵူႈၵေႃႉၶႃႈ။ ပေႃးဝႃႈႁဵတ်းမိူၼ်ၼင်ႇလုင်းသြႃႇလၢတ်ႈၶႃႈၼေႃႈ။ ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း၊ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၵၼ် ၵူႈၵေႃႉၵူႈၵူၼ်းသေ ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။